မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီ မိူဝ်ႈၼႆႉပဵၼ်ဝၼ်းၶႅမ်ႉ မိူဝ်ႈၼႆႉပဵၼ်ဝၼ်းမီးမင်ႇၵလႃႇလီ ယၢမ်းၵေႃႈယၢမ်းလီ ဝၼ်းၵေႃႈဝၼ်းလီ ဢၶိင်ႇလီ ယၢမ်းလီ။ မိူဝ်ႈၼႆႉ ပေႃႈသြႃႇမိူင်းလီ သြႃႇၶူးမိူင်းလီ လႆႈဢဝ်တူဝ်ၼပ်ႉ မႃးပၼ် ပုၼ်ႈတႃႇၸႂ်ႉၼႂ်းမၢႆၸၢၵ်ႈလၢတ်ႈ ပုၼ်ႈတႃႇၸႂ်ႉၼႂ်းမၢႆၸၢၵ်ႈလၢတ်ႈ။ ပေႃးၸႂ်ႉၸိူင်ႉၼႆၼႆႉ လီတႄႉတႄႉၶႃႈ ၼႃႇ။ ပေႃးၸႂ်ႉၸိူင်ႉၼႆ လီတႄႉတႄႉ။ ပေႃးဝႃႈ တူဝ်ၼပ်ႉ 7824၊ 4287၊ 4287၊ ပုၼ်ႈတႃႇၸႂ်ႉၼႂ်းမၢႆၸၢၵ်ႈလၢတ်ႈ။ ပေႃးၸႂ်ႉၸိူင်ႉၼႆၼႆႉ လီတႄႉတႄႉၶႃႈ ၼႃႇ။ ပေႃးၸႂ်ႉၸိူင်ႉၼႆ လီတႄႉတႄႉ။ ပေႃးဝႃႈ တူဝ်ၼပ်ႉ 782 တူဝ်ၼပ်ႉ 7824 ၼႃႇ၊ တူဝ်ၼပ်ႉ 7824 ဢထိပ်ႉပႄႇမၼ်း တီႈပွင်ႇမၼ်း တူဝ်ၼပ်ႉ 7 7 ၼႆႉပဵၼ် ပွင်ႇဝႃႈပဵၼ်ၵူၼ်းၶတ်းၸႂ် ပဵၼ်ၵူၼ်းၵႆႉ ၼႃႇ၊ ပဵၼ်ၵူၼ်းၵႆႉ ပဵၼ်ၵူၼ်းၶတ်းၸႂ်ၼႃႇ တူဝ် 7 ၼႆႉၼႃႇ။ ယဝ်ႉၵေႃႈ တူဝ် 8 ၼႆႉ ပွင်ႇဝႃႈ လႆႈၽွၼ်းလီ ဢၵျူဝ်းမၼ်းလႆႈ ႁတ်းႁၢၼ်လႅတ်းသႅဝ်း မၢၵ်ႈမီး ပဵၼ်သထေး ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်။ ဢၼ်ၼႆႉ တူဝ် 8 ၶႃႈ။ ၵမ်းၼႆႉ တူဝ် 2 ၼႆႉသမ်ႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ယဝ်ႉၵေႃႈ ပဵၼ်တၢင်းၵတ်းယဵၼ် မိူၼ်ၼင်ႇမႄႈၸဝ်ႈၵျေးၸူး ၼႃႇ မိူၼ်ၼင်ႇလိူၼ်မူၼ်း ၸိူဝ်းၼႆႉပဵၼ်တူဝ် 2။ ၵမ်းၼႆႉ တူဝ် 4 လွင်ႈမေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်း မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ မေႃလၢတ်ႈတေႃႇပိူၼ်ႈ မေႃဢုပ်ႇပိူၼ်ႈ မေႃၵပ်းသိုပ်ႇပိူၼ်ႈ ဢၼ်ၼႆႉသမ်ႉပဵၼ်တူဝ် 4။ ၸင်ႇဝႃႈပဵၼ်ဢၼ်ၶႅမ်ႉ ပုၼ်ႈတႃႇၸႂ်ႉၼႂ်းမၢႆၸၢၵ်ႈလၢတ်ႈ။ ၸၢၵ်ႈလၢတ်ႈၼႆႉ လမ်ႇလွင်ႈပုၼ်ႈတႃႇၵူၼ်းႁဝ်း တႄႉတႄႉဝႃႈဝႃႈ။ ၵူၼ်းၸၢႆးၼႆႉ ပေႃးမီးမေး ပေႃးၵႂႃႇၶဝ်ႈၼႂ်းႁွင်ႈ ၼႂ်းႁွင်ႈၼမ်ႉၼႃႇ၊ ပေႃးၵႂႃႇၶဝ်ႈၼႂ်းႁွင်ႈၼမ်ႉ ၶဝ်ဢမ်ႇပၼ်မေးၶဝ်ၵႂႃႇၶဝ်ႈၸွမ်းႁေပွၵ်ႈၼႃႇ ၵူၼ်းၸၢႆးၼႆႉၼႃႇ။ ၵူၺ်းၵႃႈ ပေႃးမီးၸၢၵ်ႈလၢတ်ႈၼႆႉ သုတ်းတီႈၵႂႃႇၶဝ်ႈႁွင်ႈၼမ်ႉၵေႃႈ ယင်းဢဝ်ၼဵပ်းၸပ်းဢႅဝ်ၵႂႃႇၸွမ်းယူႇ။ ၵႂႃႇၶဝ်ႈႁွင်ႈၼမ်ႉၵေႃႈ တိုၵ်ႉဢဝ်ၼဵပ်းၸပ်းဢႅဝ်ၵႂႃႇၸွမ်း ၶဝ်ႈႁွင်ႈၼမ်ႉၸွမ်း လႆႈဝႃႈ လမ်ႇလွင်ႈတႄႉတႄႉ ၸၢၵ်ႈလၢတ်ႈၼႆႉ ၸၢၵ်ႈလၢတ်ႈၼႆႉ လမ်ႇလွင်ႈတႄႉတႄႉ။ ပေႃးၸိူင်ႉၼၼ်ၵေႃႈ တူဝ်ၼပ်ႉမၼ်းလူဝ်ႇပဵၼ်တူဝ်လီ တေလႆႈပၼ်ၽွၼ်းလီၵူၼ်းဢၼ်ယိပ်းမၼ်းၼႃႇ။ တူဝ်ၼပ်ႉလူဝ်ႇလႆႈပဵၼ်တူဝ်လီ။ ၵမ်းၼႆႉသမ်ႉ 4287၊ 4288၊ 4289 လႆႈမိူၼ်ၵၼ်ၶႃႈၼႃႈ။ 4286၊ 4287၊ 4288၊ 4289 လႆႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ 4224 ပဵၼ်ၵူၼ်းတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ပဵၼ်ၵူၼ်းမေႃလၢတ်ႈမေႃၸႃ မေႃဢုပ်ႇမေႃၵပ်းသိုပ်ႇပိူၼ်ႈ။ ဢၼ်ၼႆႉပဵၼ် 4224 တၢင်းႁၵ်ႉလီ ငိုၼ်းလီ။ ယဝ်ႉၵေႃႈ 2882 ၼႆႉ ပဵၼ်ၵူၼ်းယိပ်းငိုၼ်းၼမ် ပဵၼ်ၵူၼ်းဢၼ်မုၼ်ငိုၼ်းၼမ် ပဵၼ်ၵူၼ်းမုၼ်ငိုၼ်းၼမ်။ 8228 ၼႆႉ ပဵၼ်ၵူၼ်းမုၼ်ငိုၼ်းၼမ် ယိပ်းငိုၼ်းၼမ် မုၼ်ငိုၼ်းၼမ် ပိၼ်ႇပိၼ်ႇဝၢႆႇဝၢႆႇ ငိုၼ်းၼမ် ငိုၼ်းမၼ်းၼမ်ၼႃႇ။ 8228 ၼႆႉ ငိုၼ်းၼမ်။ ၵမ်းၼႆႉသမ်ႉ 8778 ၼႆႉသမ်ႉ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ၵႂၢင်ႈ မိူၼ်ၼင်ႇၼမ်ႉသမုတ်ႉတရႃႇ ပဵၼ်ၵူၼ်းၸႂ်ၵႂၢင်ႈ မိူၼ်ၼင်ႇၼမ်ႉပၢင်ႇလၢႆႇ။ ၼမ်ႉပၢင်ႇလၢႆႇၼႆႉ ယူႇတႅမ်ႇလိူဝ်ပိူၼ်ႈ ယႂ်ႇလိူဝ်ပိူၼ်ႈ ၵွပ်ႈပိူဝ်ႈပဵၼ်ဢၼ်ၸႂ်ၵႂၢင်ႈလိူဝ်ပိူၼ်ႈ။ ၵႃႈပဵၼ်ၼမ်ႉႁူၺ်ႈ ၼမ်ႉႁွင်ႈ ၼမ်ႉၵႄး ၼမ်ႉပွၼ် ၼမ်ႉတဵင်း ၼမ်ႉတူႈ ၼမ်ႉပၢင် ၼမ်ႉမၢဝ်း လႆလူင်းၵႂႃႇၶဝ်ႈၼႂ်းၼမ်ႉပၢင်ႇလၢႆႇ မူတ်းမူတ်းသဵင်ႈသဵင်ႈ ၵႃႈပဵၼ်ၼမ်ႉၵူႈမဵဝ်း။ ပေႃးၸိူင်ႉၼၼ်ၵေႃႈ ဝႃႈမိူင်းပိူၼ်ႈ မိူင်းႁဝ်းပိူၼ်ႈ ၼမ်ႉၼႆႉ မၼ်းလုၵ်ႉတီႈသုင် လူင်းတီႈတႅမ်ႇ ၵႂႃႇၸူးၼမ်ႉပၢင်ႇလၢႆႇသဵင်ႈသဵင်ႈ။ ၸင်ႇဝႃႈပိူၼ်ႈဝႃႈ ပၢင်ႇလၢႆႇလူင်ၵႂၢင်ႈၼႃႇ။ ၵမ်းၼႆႉ ၵူၼ်းၸႂ်ႉတူဝ်ၼပ်ႉ 8778 ၼႆႉၵေႃႈ ၸႂ်ၵႂၢင်ႈမိူၼ်ႁိုဝ်ၼႃႇ၊ ၸႂ်ၵႂၢင်ႈမိူၼ်ၼမ်ႉပၢင်ႇလၢႆႇၼႃႇ။ တၢင်းဝူၼ်ႉ တၢင်းၸဵၼ်းၸႃး တၢင်းႁဵတ်းတၢင်းသၢင်ႈ လွင်ႈဢၢင်ႈတၢင်းၶိုင် လွင်ႈၶိုင်ပွင် ၵူႈမဵဝ်းၵူႈမဵဝ်း ၶဝ်ၵေႃႈၶိုင်ယႂ်ႇ ဢၢင်ႈယႂ်ႇ ပူၵ်းပွင်ယႂ်ႇ ၶိုင်ပွင်ယႂ်ႇ ၶပ်းၶိုင်ယႂ်ႇ ႁဵတ်းၵၢၼ်သင်ၵေႃႈ ႁဵတ်းယႂ်ႇႁဵတ်းလူင် ႁဵတ်းတႄႉႁဵတ်းဝႃႈ ဢဵၼ်းဢၢၼ်းၵေႃႈယႂ်ႇ တၢင်းယိူင်းဢၢၼ်းၵေႃႈယႂ်ႇ ၼႃႇ ႁဵတ်းၵေႃႈႁဵတ်းလွင်ႈယႂ်ႇ ၼၼ်ႉပိူၼ်ႈႁွင်ႉဝႃႈ 7887 ၶႃႈ။ ပေႃးၸိူင်ႉၼၼ် တူဝ်ၼပ်ႉဢၼ်မႃးပၼ်မိူဝ်ႈၼႆႉ သင်ဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် လႆႈၵႂႃႇသိုဝ်ႉၸႂ်ႉပိူၼ်ႈၼႆၵေႃႈ 7824 ယဝ်ႉၵေႃႈ 4287 ႁၼ်ဝႃႈ ၽႂ်လႂ်ၸႂ်ႉၵေႃႈ တေလီယူႇ။ ၵူၺ်းၵႃႈ ပေႃးသူၸဝ်ႈတေၵႂႃႇသိုဝ်ႉၸႂ်ႉ လူဝ်ႇတူၺ်း ၼႂ်းၾဵတ်ႉပုၵ်ႉ လုင်းသြႃႇဢွၼ်တၢင်းၼႃႇ၊ လုင်းသြႃႇဢဝ်လူင်းဝႆႉ မၼ်းမီးတူဝ်လိၵ်ႈလႅင်ၼႃႇ။ ပေႃးၸႃႉဢၼ်လႅင်လႅင်ၼၼ်ႉ ယႃႇပေသိုဝ်ႉၼႃႇ။ ပေႃးၸႃႉမီးတူဝ်လိၵ်ႈလႅင်ၼႆႉ ယႃႇပေသိုဝ်ႉၼႃႇ။ ဢဝ်လူင်းဝႆႉပၼ်ၼေႃႈ။ ပေႃးဝႃႈ ၽႂ်လႂ်တေၵႂႃႇသိုဝ်ႉၼႆၵေႃႈ ႁႂ်ႈတူၺ်းၼႂ်းၾဵတ်ႉပုၵ်ႉ သြႃႇၶုၼ်မိူင်းလီယဝ်ႉ ၸင်ႇၵွႆႈၵႂႃႇသိုဝ်ႉ။ ၸႃႉလႅင်လႅင်ၼၼ်ႉ ယႃႇပေသိုဝ်ႉၼႃႇ။ ၸႃႉတူဝ်လိၵ်ႈလႅင်ၼၼ်ႉ ယႃႇပေသိုဝ်ႉၼႃႇ။ လူင်းပၼ်မီးဝႆႉၶႃႈ၊ မီးဝႆႉၼႂ်းၾဵတ်ႉပုၵ်ႉ သြႃႇၶုၼ်မိူင်းလီၶႃႈၼေႃႈ။ ၵူၼ်းဢၼ်သျႄးယဝ်ႉၼႃႇ၊ ၵူၼ်းဢၼ်သျႄးယဝ်ႉ ထၢမ်လႆႈၶႃႈ။ ပေႃးဢမ်ႇပႆႇလႆႈသျႄးၵေႃႈ ၵူတ်းသျႄးယဝ်ႉ ၸင်ႇၵွႆႈထၢမ်ၶႃႈ။ ၵူတ်းသျႄးတၢင်းၶႃႈၼႃႇ၊ ၵူတ်းသျႄး ၸင်ႇၵွႆႈထၢမ်။ ၶႃႈပႂ်ႉတင်းႁိုင်ဢႃႈ သူၸဝ်ႈယင်းဢမ်ႇထၢမ်မႃး။ မိူဝ်ႈၵႆႈ မိူဝ်ႈၶႃႈတိုၵ်ႉလၢတ်ႈ သူၸဝ်ႈၵေႃႈထၢမ်။ မိူဝ်ႈၵမ်းလဵဝ် ၶႃႈလၢတ်ႈယဝ်ႉၵေႃႈ ၶႃႈတၢင်ႇလၢတ်ႈၼႄ ဢထိပ်ႉပႄႇမၼ်းယဝ်ႉ။ ပေႃးတၢင်ႇလၢတ်ႈယဝ်ႉၼႆၵေႃႈ ပုၼ်ႈၽွၼ်းၶႃႈယဝ်ႉၼႃႇ။ ၶႃႈလူဝ်ႇလၢတ်ႈၼႄ ဢထိပ်ႉပႄႇမၼ်းၼႃႇ။ ပေႃးၶႃႈဢဝ်မႃးလူင်းၵေႃႈ ၵူၼ်းဢၼ်ၶႂ်ႈၸႂ်ႉ တေႁူႉတီႈပွင်ႇမၼ်း။ ၶႃႈလၢတ်ႈၼႄ ဢထိပ်ႉပႄႇမၼ်းၼႆႉ သျႄးယဝ်ႉၶႃႈ။ ငိုၼ်းသႂ် 094599878998 ဢၼ်ၼႆႉ လီယဝ်ႉၶႃႈ လီယဝ်ႉၶႃႈ။ သျႄးယဝ်ႉၶႃႈ။ မင်ႇၵလႃႇပႃႇသျႃႇ ၸႅမ်ႇမႃႇပႃႇၸေႇ မိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ ႁႂ်ႈယူႇလီၵိၼ်ဝၢၼ်ၶႃႈ။ ႁႂ်ႈယူႇလီၵိၼ်ဝၢၼ် မိူၼ်ၵၼ်ၶႃႈ။ 0946763694 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0992375997 ႁႃမႂ်ႇၶႃႈ။ 0993302250 ႁႃမႂ်ႇၶႃႈ။ 0946763694 ႁႃမႂ်ႇၶႃႈ။ 0946763694 ႁႃမႂ်ႇၶႃႈ။ 096997709 ႁႃမႂ်ႇၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 092249 0978878842 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ ၶၢႆတီႈလိၼ်ၵေႃႈလႆႈယူႇၶႃႈ ၸႂ်ႉၼႆႉ 09788788 ၼႆႉၶႃႈ။ ဢၼ်ၼႆႉၸႂ်ႉလႆႈလီဢႃႈၼႃႈ။ ၶၢႆတီႈလိၼ်ၵေႃႈလႆႈယူႇ ၵႃႉၶၢႆသင်ၵေႃႈ လီၵူႈမဵဝ်းၶႃႈ ၸႂ်ႉၼႆႉၼႃႈ လီၵူႈမဵဝ်းၶႃႈ။ 099489 ၼႃႈ ပီႈၼွင်ႉ သူ ပီႈၼွင်ႉဢၼ်မိူဝ်ႈၵၢင်ဝၼ်းၼႆႉ တၵ်ႉမႃးၼႆႉ ဢၼ်တီႈယူႇတွင်ႇၵျီးၼႆႉၼႃႈ ယွၼ်းပဵၼ်တႆးၵေႃႉပေႃႈသြႃႇမႃးလူး။ ပေႃးယွၼ်းပဵၼ်တႆးၵေႃႉၼႆႉ တေလႆႈႁူႉၼမ်လိူဝ်ၼၼ်ႉၼႃႈ။ တႅမ်ႈယွၼ်းပဵၼ်တႆးၵေႃႉၼႃႈ ယွၼ်းပဵၼ်တႆးၵေႃႉၼႂ်းၾဵတ်ႉပုၵ်ႉဢႃႈ ပေႃႈသြႃႇတေႁပ်ႉ။ ပေႃးၶိူင်ႈပေႃႈသြႃႇၼႆႉ သူင်ႇသဵင်ၼႆႉ ဢမ်ႇလႆႈဢၼ် သူင်ႇသဵင်ဢမ်ႇလႆႈဢၼ်။ ဢၼ်သူင်ႇသဵင်လႆႈၼႆႉ သူင်ႇလႆႈၼႂ်းမႅတ်ႉသဵၼ်ႇၵျႃႇ သူင်ႇၼႂ်းလၢႆး သွင်တီႈၵူၺ်း။ မင်ႇၵလႃႇပႃႇသျႃႇ ၼႄၵွင်းၵျၢမ်းမႃႇပႃႇသေႇ သႃႇထုၶႃႈ သႃႇထု။ ႁႂ်ႈယူႇလီၵိၼ်ဝၢၼ်မိူၼ်ၵၼ်ၶႃႈ။ 0926555455396 ဢၼ်ၼႆႉလီၶႃႈ လီၶႃႈ။ 0635127516 ႁႃမႂ်ႇၶႃႈ။ 0924298549 ၸႂ်ႈလႄႈၶႃႈ။ 0945855863 ၸႂ်ႈလႄႈၶႃႈ။ 0992910 ႁႃမႂ်ႇၶႃႈ။ 06869404 ႁႃမႂ်ႇၶႃႈ။ 0977416935 ၸႂ်ႈလႄႈၶႃႈ။ 0993302250 ႁႃမႂ်ႇၶႃႈ။ 097-673-8220 ႁႃမႂ်ႇၶႃႈ။ 092-5700-770 ႁႃမႂ်ႇၶႃႈ။ 094-504-60476 ႁႃမႂ်ႇၶႃႈ။ ပေႃးသူၸဝ်ႈၵႂႃႇသိုဝ်ႉၼႆ မၢႆၽူင်းၼႆ မၢႆၸၢၵ်ႈလၢတ်ႈၼႆ 0 ဢဝ်တူဝ်လဵဝ်ၵူၺ်းၼႃႇ၊ ဢဝ် 0 တူဝ်လဵဝ်ၵူၺ်း။ 063-528-7798 ၸႂ်ႈလႄႈၶႃႈ။ ၵျေးၸူးတိၼ်ပႃးတႄႉသေ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ 081-485-6242 ၸႂ်ႈလႄႈၶႃႈ။ 096-878-9897 ၸႂ်ႈလႄႈၶႃႈ။ ၼၼ်ႉၼႆႉ ၶၢႆတီႈလိၼ်ၵေႃႈလႆႈၼႃႇ၊ ၵႃႉၶၢႆႁႅင်းၵေႃႈလႆႈၶႃႈ။ ၵူၼ်းၶၢႆတီႈလိၼ်ၵေႃႈ လူဝ်ႇမီး 798 789 8789 ဢၼ်ၸိူဝ်းၼၼ်ႉ ၵူၼ်းၶၢႆတီႈလိၼ်ၶဝ်။ 062-889-7897 ၸႂ်ႈလႄႈၶႃႈ။ 063-711-869 ႁႃမႂ်ႇၶႃႈ။ 094-709-0995 ႁႃမႂ်ႇၶႃႈ။ 094-247-16706 ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇ 0 ဢဝ်တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆ 0 ဢဝ်တူဝ်လဵဝ်ၵူၺ်း။ 064-695-7128 ႁႃမႂ်ႇၶႃႈ။ 092-429-8549 ၸႂ်ႈလႄႈၶႃႈ။ 062-781-3764 ႁႃမႂ်ႇၶႃႈ။ ၸူမ်းယဝ်ႉၶႃႈ သြႃႇ။ 094-839-3693 ဢၼ်ၼႆႉလီယဝ်ႉၶႃႈ။ 094-566-17899 ၸဝ်ႈငိုၼ်းၸဝ်ႈၶမ်း လီတႄႉတႄႉၶႃႈ။ 062-026-2645 ႁႃမႂ်ႇၶႃႈ။ 094-659-8997 ၸႂ်ႈလႄႈၶႃႈ။ 063-339-2734 ႁႃမႂ်ႇၶႃႈ။ 094-940-6115 ႁႃမႂ်ႇၶႃႈ။ ၶွပ်ႈၶုၼ်ၶႃႈ။ 092-241-3276 ႁႃမႂ်ႇၶႃႈ။ 080-455-4425 ႁႃမႂ်ႇၶႃႈ။ 065-744-5768 ႁႃမႂ်ႇၶႃႈ။ 094-408-0599 ႁႃမႂ်ႇၶႃႈ။ 099-398-9846 ၸႂ်ႈလႄႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၸႂ်ၶႃႈ။ 094-585-5863 ၸႂ်ႈလႄႈၶႃႈ။ 091-897895 ၸႂ်ႈလႄႈၶႃႈ။ 098-792-3913 ႁႃမႂ်ႇၶႃႈ။ 083-762-2932 ႁႃမႂ်ႇၶႃႈ။ 097-895-6730 ႁႃမႂ်ႇၶႃႈ။ 06 တေႃႇၶႃႈ ၵၼ်တေႃႇၶႃႈ။ ႁႃမႂ်ႇ သိုဝ်ႉမိူၼ်ပေႃႈသြႃႇပၼ်ၼၼ်ႉလႄႈ 7824 7824 4287 6324 2463 သိုဝ်ႉၸိူင်ႉၼႆ။ ပေႃးၵႂႃႇသိုဝ်ႉတၢင်ႇတီႈဢမ်ႇလႆႈ ပေႃးၵႂႃႇႁႃဢမ်ႇၺႃး ပေႃးၵႂႃႇႁႃဢမ်ႇလႆႈ ၵေႃႈလၢတ်ႈမႃး ပေႃႈသြႃႇမီး။ ပေႃးမႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇသူင်ႇပႆသၼီးပၼ်ထိုင်တီႈ မီးၵူႈမဵဝ်း ၶႂ်ႈလႆႈမဵဝ်းလႂ်ၵေႃႈမီးၵူႈမဵဝ်း ၼႃႈ၊ ၶႂ်ႈလႆႈတူဝ်လႂ်ၵေႃႈမီးၵူႈမဵဝ်း ၼႃႈ၊ ႁႃပၼ်သူၸဝ်ႈလႆႈ။ ၶႂ်ႈလႆႈ 6324 ၼႆၵေႃႈလႆႈ၊ ၶႂ်ႈလႆႈ 2463 ၼႆၵေႃႈလႆႈ၊ ၶႂ်ႈလႆႈ 9463 ၼႆၵေႃႈလႆႈ၊ ၶႂ်ႈလႆႈ 63995 ၼႆၵေႃႈလႆႈ၊ 4289 ၼႆၵေႃႈလႆႈ၊ လႆႈၵူႈမဵဝ်းဢႃႈ။ ပေႃးဝႃႈၵႂႃႇသိုဝ်ႉတၢင်ႇတီႈဢမ်ႇလႆႈၵေႃႈ သိုဝ်ႉတီႈပေႃႈသြႃႇၼႆႉလႄႈၼႃႈ၊ ပေႃႈသြႃႇတေၶၢႆပၼ်သူ ၼိုင်ႈဢၼ်ၼႆႉ 2000 ၼႃႈ၊ ၼိုင်ႈဢၼ် 2000၊ 2000 ငိုၼ်းထႆး။ ၸႂ်ႉဢၼ်လီလီ ၼႃႈ၊ ၸႂ်ႉဢၼ်လီလီ မၼ်းလမ်ႇလွင်ႈ မၼ်းၸွႆႈၵူၼ်းႁဝ်း ၼႂ်းၼႃႈၵၢၼ်တၢင်းငၢၼ်း သိပ်းသၢမ်သႅၼ်ပိူင်။ 0619625369 ၼႃႈ တီႈၵႄႈ ၶႅမ်ႉၵႄႈ 0828785945 ဢၼ်ၼႆႉၵေႃႈ ၶႅမ်ႉၵႄႈ 0628919434 ဢၼ်ၼႆႉၵေႃႈ ၸႂ်ႈလႄႈ 0657898978 ဢၼ်ၼႆႉၵေႃႈလႆႈဢႃႈ ၸႂ်ႈလႄႈ။ 0973413587 ႁႃမႂ်ႇၶႃႈ။ 0628899411 ၸႂ်ႈလႄႈၶႃႈ။ 0932965487 ၸႂ်ႈလႄႈၶႃႈ။ 0949463115 ႁႃမႂ်ႇၶႃႈ။ 0875508075 ႁႃမႂ်ႇၶႃႈ။ 0814856242 ၸႂ်ႈလႄႈၶႃႈ။ 0993988284 ဢၼ်ၼႆႉ ၸႂ်ႈလႄႈၶႃႈ။ 0966465884 ၸႂ်ႈလႄႈၶႃႈ။ 062600 530 ႁႃမႂ်ႇၶႃႈ 062728824 ႁႃမႂ်ႇၶႃႈ။ 0839897956 ဢၼ်ၼႆႉ ၸႂ်ႈလႄႈၶႃႈ လီ 0948684943 ၸႂ်ႈလႄႈ 0975965764 ႁႃမႂ်ႇၶႃႈ။ ပေႃးၽႂ်မီး 121318 ပေႃႈသြႃႇၵေႃႈ ၸႂ်ႉႁႃမႂ်ႇ။ ပေႃးၽႂ်မီး 26 ဢမ်ႇၸႂ်ႈ ပေႃးၽႂ်မီး 27 ၼေႃႈ 27 37 67 ပေႃႈသြႃႇၵေႃႈ ၸႂ်ႉႁႃမႂ်ႇ။ ယဝ်ႉၵေႃႈ ပေႃးၽႂ် သုၼ်မၼ်းမီး သွင်တူဝ် သၢမ်တူဝ်ၵေႃႈ ႁႃမႂ်ႇ။ သုၼ်ၼႆႉ လူဝ်ႇမီးတူဝ်လဵဝ်ၵူၺ်း။ 0985659878 ၸႂ်ႈလႄႈၶႃႈ။ 065583917 ၸႂ်ႈလႄႈၶႃႈ။ ပေႃႈသြႃႇၶႃႈ ပေႃးၸိုဝ်ႈလႅင်း ၸိုဝ်ႈလႅင်း ၼၢင်းလႅင်း ၸၢႆးလႅင်းၼႆႉ ၵိူတ်ႇဝၼ်းပုတ်ႉထႁူးၶႃႈ ၵိူတ်ႇဝၼ်းပုတ်ႉၶႃႈ။ ၸႂ်ႉဝိူဝ်းသင်ၼႆၵေႃႈ ၸႂ်ႉ 4289 ၼႃႇ 4289။ ပေႃႈသြႃႇလွမ်တူၺ်း ၵူၼ်းပွင်ႇၸႂ်ၼႆႉ မီးၵႄႇၼႃႇ။ တေႃႈတႄႉ မေႃလဵၼ်ႈၾဵတ်ႉပုၵ်ႉ တေႃႈတႄႉ မေႃတီႉလၢႆႉ တီႉလၢႆႉၵူၺ်း။ ဢၼ်ဝႃႈသျႄးၼႆႉၼႃႇ မေႃၵူၺ်း မေႃ ပေႃႈသြႃႇသွၼ်မႃးလၢႆဝၼ်းၼႃႇ ႁၼ်ၵူၼ်းမေႃၵႄႇၼႃႇ ၶဝ်ဢမ်ႇႁူႉတီႈပွင်ႇ မၢင်ၵေႃႉၶဝ် ဢမ်ႇႁူႉဢိတ်းဢႃႈ။ ၶဝ်ႁဵတ်းႁိုဝ်ၼႆၼႆႉ ၶဝ်ၵေႃႈတဵၵ်းၶူဝ်မႄႈမိုဝ်းပၼ်ၼႃႇ၊ တဵၵ်းၶူဝ်မႄႈမိုဝ်းဝႃႈ သျႄးၶႃႈ ပေႃႈသြႃႇၼႆ။ ၵမ်းၼႆႉ ပေႃႈသြႃႇၶဝ်ႈၵႂႃႇတူၺ်းၼႂ်းႁိူၼ်းၶဝ်ဢႃႈ၊ ၶဝ်ႈၵႂႃႇတူၺ်းၼႂ်းႁိူၼ်းၶဝ်၊ ၶဝ်ႈၵႂႃႇမိူဝ်းတူၺ်းၼႂ်းႁိူၼ်းၶဝ်ၼႆႉ ၶဝ်ဢမ်ႇသျႄးပၼ်ပေႃႈသြႃႇႁႂ်ႈဢိတ်းဢႃႈ။ ပေႃႈသြႃႇမိူဝ်းႁွတ်ႈႁိူၼ်းၼႃႇ၊ ပေႃႈသြႃႇၶဝ်ႈတူၺ်း ၶဝ်ႈတူၺ်းႁွတ်ႈႁိူၼ်းၼႃႇ၊ ၶဝ်ႈတူၺ်းႁွတ်ႈႁိူၼ်းသူၸဝ်ႈၼၼ်ႉၼႃႇ၊ ၶဝ်ႈၵႂႃႇႁွတ်ႈၼႂ်းႁိူၼ်းသူၸဝ်ႈဢႃႈ။ ပေႃးဝႃႈၾဵတ်ႉပုၵ်ႉၼႆႉ ၼႂ်းႁိူၼ်းသူၸဝ်ႈမီးသင်ၼႆ ပေႃႈသြႃႇႁၼ်မူတ်းဢႃႈ။ ပေႃးဝႃႈၼႂ်းႁိူၼ်းပေႃႈသြႃႇမီးသင် သူၸဝ်ႈၵေႃႈႁၼ်မူတ်းဢႃႈ။ ပေႃးဝႃႈပဵၼ်တႆးၵေႃႉၵၼ်ၼႃႇၼႃႇ၊ ပေႃးပဵၼ်တႆးၵေႃႉၵၼ် ပဵၼ်ၽိူၼ်ႉၵၼ်ၼႆ ၶဝ်မိူဝ်းထိုင်တူၺ်းၼႂ်းႁိူၼ်း။ ဢၼ်တႅမ်ႈဝႃႈ သျႄးၶႃႈ ပေႃႈသြႃႇၼႆ ပေႃႈသြႃႇၵေႃႈၶဝ်ႈၵႂႃႇတူၺ်း မၼ်းသျႄးၶႃႈ။ တီႈသျႄးၼၼ်ႉ မၼ်းတဵၵ်းၶူဝ်မႄႈမိုဝ်းၵူၺ်း။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ထုၵ်ႇၸႂ်ၵူၺ်းၶႃႈၼၼ်ႉ ပိူၼ်ႈထုၵ်ႇၸႂ်။ ပေႃးသျႄးၼႆတႄႉ မၼ်းတေၶိုၼ်ႈလိၵ်ႈထႆးဝႃႈ သျႄးၼႆၶႃႈဢေႃႈ။ ၼႆယွၼ်းၽိုၵ်းၵၼ်ၶႃႈ ၽိုၵ်းၵၼ်ၶႃႈ။ ယွၼ်းႁႂ်ႈၽိုၵ်းၵၼ်ၼႃႇ ဝႆႉၸႂ်ယဵၼ်ၸႂ်ယၢဝ်း ဝႆႉၸႂ်လီၸႂ်ငၢမ်း ဝႆႉၸႂ်ငိုၼ်းၸႂ်ၶမ်း ၽိုၵ်းၵၼ်ၶႃႈ။ ပေႃးဢမ်ႇၽိုၵ်းၼႆ တေပဵၼ်ၵူၼ်းလူမ်လမ်မဝ်မၢင်ၼႃႇ။ ပေႃးပဵၼ်ၵူၼ်းလူမ်လမ်မဝ်မၢင်ၼႆ သမ်ႉပေႃးဝႃႈ ႁဵတ်းၵေႃႉၵၼ် 10 ပီၵေႃႈ မိူၼ်ၼႆၵူၺ်း၊ 6 ပီၵေႃႈ မိူၼ်ၼႆၵူၺ်း၊ ဢမ်ႇမီးလွင်ႈတူဝ်းတွၼ်းၶႃႈ။ ၵူၼ်းၼႆႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ လူဝ်ႇၽတ်ႉထၼႃးၼႃႇ၊ လူဝ်ႇၽတ်ႉထၼႃးၵူႈမဵဝ်းဢႃႈ။ တၢင်းႁူႉၵေႃႈ လူဝ်ႇၽတ်ႉထၼႃး၊ တၢင်းၵိၼ် တၢင်းလၢတ်ႈ တၢင်းၵႂႃႇ တၢင်းပႆ လွင်ႈယူႇ လွင်ႈသဝ်း လွင်ႈၼုင်ႈ လွင်ႈဝႆ လုမ်းလႃးတူဝ်ၶိင်း ၼုင်ႈဝႆ ၵိၼ်ယမ်ႉ ယူႇသဝ်း ၵိၼ်ၼွၼ်း လၢတ်ႈၸႃ ၶဝ်ႈဢွၵ်ႇ ၵူၼ်းၸိူဝ်းၼႆႉ ၵူႈသမ်ႇသႅၼ်းပိူင်ဢႃႈ လူဝ်ႇၽတ်ႉထၼႃးမူတ်း။ ပေႃးဢမ်ႇၽတ်ႉထၼႃးၼႆ မၼ်းၶိုၼ်ႈယႂ်ႇလႆႈ မၼ်းယၢပ်ႇတႃႇတေၶိုၼ်ႈယႂ်ႇ ဢမ်ႇၼၼ်ၵေႃႈ မၼ်းၼၢၼ်းၶိုၼ်ႈယႂ်ႇၼႆၵေႃႈလႆႈ။ ၵူၼ်းႁဝ်းၶႃႈ လူဝ်ႇၽတ်ႉထၼႃးၼႃႇ။ ၵႂၢမ်းတႆးပိူၼ်ႈဝႃႈ လူဝ်ႇၶတ်းၸႂ်ၵျူဝ်းၸႃးၼႃႇ၊ ၶတ်းၸႂ်ၵျူဝ်းၸႃး ၶတ်းၸႂ်သႂ်ႇၶေႃး၊ ဢမ်ႇမေႃၵေႃႈႁႂ်ႈႁဵၼ်း ဢမ်ႇမေႃၵေႃႈႁႂ်ႈၽိုၵ်း၊ ၽႂ်ၵေႃႈဢမ်ႇလုၵ်ႉမိူင်းမေႃမႃးသေၵေႃႉ၊ ပေႃးၽိုၵ်းၵေႃႈႁူႉမေႃၼႃႇ။ ႁဝ်းလူဝ်ႇၽိုၵ်းဢႃႈ။ မိူဝ်ႈၵွၼ်ႇၼႆႉ ႁဝ်းၼႆႉပဵၼ်ၶိူဝ်းၶုၼ်ၶိူဝ်းၸဝ်ႈၼႃႇ၊ မီးၸဝ်ႈႁေႃၶမ်း မီးၸဝ်ႈၾႃႉ၊ ၽိူဝ်ႇႁဝ်းလႆႈတူၵ်းမၢၼ်ႈဢုပ်ႉႁေ ၵျႃႇပၢၼ်ႇဢုပ်ႉႁေ ဢင်းၵိတ်ႉဢုပ်ႉႁေၼႆႉ ပိူၼ်ႈတဵၵ်းတဵင်ႁဝ်းမႃး ပီယၢဝ်းၶၢဝ်းႁိုင်ဢႃႈ။ ၸႂ်ႁဝ်းလႄႈၵူၺ်း ၸႂ်ႁဝ်းၼႆႉ ၸႂ်ႁဝ်းၼႆႉမွၵ်ႈ ဢၼ်ၸႂ်ၸဝ်ႈ ၸႂ်ၶုၼ် ၸႂ်ၶႂ်ႈသႅင်ၽၼ်းၶမ်းငိုၼ်း ၸဝ်ႈၶိူဝ်းၶုၼ် ၸႂ်ဢၼ်ၶႂ်ႈၽတ်ႉထၼႃးတူဝ်ၵဝ်ႇ ႁႂ်ႈၵတူတ်ႇၶိုၼ်ႈ ၵတူတ်ႇၶိုၼ်ႈၼၼ်ႉၼႃႇ ႁႂ်ႈၵျွၵ်းၶိုၼ်ႈ ၵျွၵ်းၶိုၼ်ႈၼၼ်ႉၼႃႇ မၼ်းႁၢႆၵႂႃႇလႆႈၼမ်ၼႃႇလႃႈ။ မၼ်းႁၢႆၵႂႃႇလႄႈ မၼ်းမီးယူႇ မၼ်းႁၢႆၵႂႃႇလႄႈ မီးၼႂ်းတူဝ်ႁဝ်းၼႆႉ ၵူၺ်းၼႃႇ ႁဝ်းဢမ်ႇပုၵ်းတိုၼ်ႇၼႃႇ မၼ်းၼွၼ်းလပ်းဢႃႈ။ ပေႃးမၼ်းၼွၼ်းလပ်း ပေႃးႁဝ်းဢမ်ႇပုၵ်းတိုၼ်ႇၼႆ မၼ်းမႃးၸွႆႈႁဝ်း မၼ်းၵိၼ်ႁေၼွၼ်း ၵိၼ်ႁေၼွၼ်းယူႇၼႂ်းတူဝ်ႁဝ်းၼႆႉ။ ၵႂၢမ်းထႆးၼႆႉ ပိူၼ်ႈဝႃႈ ပုၵ်းၽီလူးၼႂ်းတူဝ်ၼႃႇ။ ၼႂ်းတူဝ်ႁဝ်းၼႆႉ မီးၽီလူးၵူႈၵေႃႉ။ ပုၵ်းၽီလူးၼႂ်းတူဝ် ႁႂ်ႈမီးၸႂ်ႁတ်းႁၢၼ်၊ ပုၵ်းတိုၼ်ႇတူဝ် ႁႂ်ႈမီးတၢင်းလႅတ်းသႅဝ်း၊ ႁႂ်ႈပေႃးၶႂ်ႈႁႃတၢင်းႁူႉ၊ ႁူႉယဝ်ႉႁႂ်ႈႁူႉထႅင်ႈ၊ ႁူႉဝႃႈႁႂ်ႈႁူႉတႄႉတႄႉ ႁႂ်ႈႁူႉထိုင်လွၼ်ႉထိုင်ၵႅၼ်ႇပုၼ်ႉၼႃႇ။ ယႃႇပေဝႃႈႁူႉၸေႃႉၸႄႉမေႃႉမႄႉ ႁူႉၽိဝ်ၵူၺ်း ႁူႉပိူၵ်ႇၵူၺ်းၼႆ ပႆႇၸႂ်ႉၵိၼ်လႆႈ။ မၼ်းလူဝ်ႇႁူႉလိုၵ်ႉလိုၵ်ႉ ႁူႉထိုင်လွၼ်ႉထိုင်ၵႅၼ်ႇမၼ်းၼႃႇ။ ပေႃႈသြႃႇ ဝၼ်းသဝ်တေလႆႈၸႂ်ႉသင် 87 89 ၶႃႈ။ ဝၼ်းသဝ် 87 89။ ၽိုၵ်းသျႄးၶႃႈ ၽိုၵ်းသျႄးၶႃႈ။ ပေႃးဢမ်ႇမေႃၵေႃႈ ထၢမ်ၵၼ်ၶႃႈ ထၢမ်ၵၼ်။ ၵၢၼ်ဢီႈသင်ၵေႃႈယဝ်ႉ ပေႃးႁဝ်းႁဵတ်းတိၵ်းတိၵ်း ႁဵတ်းတိၵ်းတိၵ်း မၼ်းတေၸပ်းယၢမ်ႈၼႃႇ။ ပေႃးၸပ်းယၢမ်ႈ မၼ်းပဵၼ်ဢၵျၢင်ႉ၊ ပေႃးပဵၼ်ဢၵျၢင်ႉ ပဵၼ်တၢင်းယၢမ်ႈ ပေႃးၼႆ မၼ်းငၢႆႈယဝ်ႉၼႃႇ။ မိူဝ်ႈႁဝ်းဢမ်ႇပႆႇၽိုၵ်းၼႆတႄႉ မၼ်းပႆႇမေႃလူး။ ၵူၼ်းၵႂႃႇသွၼ်ႁဵတ်းသိုၵ်းၼႆႉ ၵူၼ်းၵႂႃႇသွၼ်ႁဵတ်းသိုၵ်းၼႆႉ ဢၵျူဝ်းလႆႈၼမ်ထူၼ်ႈဢႃႈ။ ၵူၼ်းၵႂႃႇႁဵတ်းသိုၵ်းၼႆႉ ဢၵျူဝ်းလႆႈလၵ်းလႅမ်ၼႃႇ၊ လႆႈႁူႉၸီးၵၢၼ်း လႆႈမေႃယူႇၸွမ်းၵူၼ်းၼမ် လႆႈတူဝ်ၵႅၼ်ႇၶႅင် လႆႈၸႂ်ၵႅၼ်ႇၶႅင် လႆႈလၵ်းလႅမ် လႆႈလႅတ်းသႅဝ်း လႆႈမီးပၵ်းပိူင် လႆႈႁူႉပၵ်းပိူင် လီထူၼ်ႈဢႃႈ။ ၵူၼ်းၵႂႃႇသွၼ်ၵၢၼ်သိုၵ်းၼႆႉ လီထူၼ်ႈဢႃႈၼႃႇ။ ဢမ်ႇလႆႈၵႂႃႇတိုၵ်းၵေႃႈယဝ်ႉ ပေႃးလႆႈသွၼ်ၵၢၼ်သိုၵ်း ၶႅမ်ႉၶႅမ်ႉ တဵမ်တဵမ်ထူၼ်ႈထူၼ်ႈႁေ 7 လိူၼ်ၼိုင်ႈ ပေႃးၼႆတႄႉ ဢလူဝ်း ၵူၼ်းၵေႃႉၼႆႉ မၼ်းမိူၼ်ၵဝ်ႇဢႃႈၼႃႇ၊ မၼ်းၵႄႇၼႃႇယဝ်ႉ။ ပေႃးႁဝ်းယူႇၼႂ်းဝၢၼ်ႈၼႆႉ လၵ်းဢိၼ်ႇၼႃႇ၊ ပေႃးယူႇၼႂ်းႁိူၼ်းၼႂ်းဝၢၼ်ႈၼႆႉ လၵ်း 3 ပေႇ၊ ပေႃးလႄႇမိူင်း လၵ်းသၢမ်ၶႂၢႆး ဢၼ်ပိူၼ်ႈဝႃႈၼၼ်ႉၼႃႇ။ ၵူၼ်းယူႇဝၢၼ်ႈ လၵ်း 3 ပေႇ၊ ၵူၼ်းလႄႇမိူင်း လၵ်းသၢမ်ၶႂၢႆး။ ၶႂၢႆးၼႆႉ မၼ်းပဵၼ်ပုင်းၶဝ်ႈသၢၼ်ၼႆႉ တႄႉဝႃႈ ၶဝ်ၽႆးၶိုၼ်ႈမႃးထႅင်ႈ မၼ်းမီးပုင်းပၢႆ ၶဝ်ႁွင်ႉၶႂၢႆးၼႃႇ ၵူၼ်းၵူႈပွၵ်ႈ။ ၵူၼ်းတေႃႈလဵဝ်တႄႉ ဢမ်ႇႁူႉ ၼိုင်ႈၶႂၢႆး ၼိုင်ႈတၢင် ၼိုင်ႈၶွၼ် ၼိုင်ႈၶၵ်ႉ ၼိုင်ႈပေႇ ၼိုင်ႈၸရေႇ ၼိုင်ႈမူး ၼိုင်ႈပႄး ၼိုင်ႈႁွႆႉ ၼိုင်ႈတွင်ႇ ၼိုင်ႈႁွင်ႈ ၼိုင်ႈပၼ်းၼႃႇ။ ၵူၼ်းတေႃႈလဵဝ်တႄႉ ဢမ်ႇႁူႉ ၵူၼ်းၵႂၢမ်းတႆးၼႆႉ ၸိူင်ႉၼႆ။ ပေႃႈသြႃႇလႅင်းၼႆႉ ၸႂ်ႉဝိူဝ်းလႂ်လီၶႃႈ။ လႅင်းၵေႃႈပဵၼ်ဝၼ်းပုတ်ႉ ၵေႃႈၸႂ်ႉ 42465၊ 42465 ၼႃႇ။ တႅမ်ႈဝႆႉလႄႈ 42465၊ 42465၊ 42456 ၼႆၵေႃႈလႆႈၼႃႇ။ ၸၢႆးလႅင်း။ ဝၼ်းၵျႃႇသပတေး 3659၊ 3659 ၼႃႇ ၵျႃႇသပတေး 3659၊ 3659 ၼႃႇ ၵျႃႇသပတေး။ မင်ႇၵလႃႇပႃႇ သြႃႇၶူးမိူင်းလီ၊ မင်ႇၵလႃႇပႃႇ မႂ်ႇသုင်မိူၼ်ၵၼ်ၶႃႈ။ ၵူၼ်းႁဝ်းၶႃႈၼႆႉ ၵူၼ်းၵျႃႉၼႆႉ ပိူၼ်ႈလၢတ်ႈၵႂၢမ်းၼႆႉ ပိူၼ်ႈလၢတ်ႈၵျႃႉၵျႃႉၼႃႇ။ မိူဝ်ႈၵူႈပွၵ်ႈၼႆႉ မိူင်းၶႄႇၼႆႉ ပိူၼ်ႈႁွင်ႉဝႃႈ မီးၶုၼ်သိုၵ်းၵေႃႉ မၼ်းၸိုဝ်ႈဝႃႈ ၵူၼ်းဢူး ဝႃႈၸိုဝ်ႈ ၵူၼ်းဢူး ဝႃႈ။ ၵမ်းၼႆႉ ယၢၼ်ႇသူႇၼႆႉ မီးယူႇ 700,000 ၼႆဝႃႈ၊ 700,000 ၵေႃႉ။ မၼ်းၼႆႉသမ်ႉ မီးသိုၵ်းဢၢၼ်ႇမိုၼ်ႇမၼ်းၵူၺ်း။ ပိူၼ်ႈလၢတ်ႈမၼ်းဝႃႈ ၸဝ်ႈၵူၼ်းဢူး ၸဝ်ႈတေဢဝ်သိုၵ်းႁူဝ်မိုၼ်ႇႁႂ်ႈၵႂႃႇတိုၵ်းႁူဝ်သႅၼ်ၼႆႉ ၸဝ်ႈဢမ်ႇၵူဝ်ႁႃႉ။ ႁိူဝ်ႉ ၵူၼ်းႁူဝ်သႅၼ် ဢၼ်သူၸဝ်ႈဝႃႈၼၼ်ႉ ပေႃးယူႇၼႂ်းသၢႆတႃၵဝ်ၶႃႈတူၺ်းၼႆႉ ပဵၼ်မုၼ်ႈ ပဵၼ်မုၼ်ႈမိူၼ်ၵွင်ၶီႈၵႂၢႆးဝႆႉ၊ ၶႃႈဢမ်ႇမၢတ်ႈမၼ်းပဵၼ်ၵူၼ်းႁဵတ်းဢႃႈ။ မၼ်းပဵၼ်မုၼ်ႈပဵၼ်မႅင်း ပဵၼ်မုၼ်ႈပဵၼ်ၽွင်ဢၼ်ၵူၺ်း ပဵၼ်မုၼ်ႈၽွင်ဢၼ်ၵူၺ်း ပေႃးယူႇၼႂ်းတႃၶႃႈတူၺ်း။ ၵူၼ်းၵေႃႉၼႆႉၼႆႉ ပိူၼ်ႈၼပ်ႉထိုဝ်ၼႃႇ ပိူၼ်ႈဝႆႈမၼ်း မၼ်းတၢႆၵႂႃႇ တႄႇမိူဝ်ႈလႂ်မိူဝ်ႈၵွၼ်ႇဢႃႈ တေႃႈလဵဝ်ၼႆႉ ပိူၼ်ႈဝႆႈမၼ်းၵူႈတီႈဢႃႈၼႃႇ။ ၼႆႉ ပေႃႈသြႃႇၵေႃႈဝႆႈ ဝႆႈၵူႈၶမ်ႈၵူႈၼႂ်ဢႃႈၼႃႇ။ ၸႃႉ ပိူၼ်ႈလၢတ်ႈၵႂၢမ်းၼႆႉ ပိူၼ်ႈလၢတ်ႈၶႅမ်ႉၼႃႇ။ ပိူၼ်ႈဝႃႈ ၸဝ်ႈမီးသိုၵ်းမိုၼ်ႇသွင်မိုၼ်ႇၼႆႉ ၸဝ်ႈၵႂႃႇတီႉတိုၵ်းၵူၼ်း 700,000 ၼႆႉ ၸဝ်ႈဢမ်ႇၵူဝ်ႁႃႉၼႃႇ။ ႁႃႉ ၵူၼ်း 700,000 ၼၼ်ႉ ပေႃးယူႇၼႂ်းတႃၶႃႈတူၺ်းၼႆႉ ပဵၼ်ၽွင်မုၼ်ႈၽွင်မႅင်းဢၼ်ၵူၺ်းဢေႃႈ။ မၢတ်ႈပဵၼ်သင် ၽိူဝ်ႇၶဝ်ၵႂႃႇတိုၵ်း ၶဝ်ၵေႃႈပေႉတႄႉၼၼ်ႉၼႃႇ။ ပေႃးၶဝ်တိုၵ်း ၶဝ်ၵေႃႈပေႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ တၢင်းလၢတ်ႈၼႆႉၵေႃႈ မီးႁႅင်းၼႃႇ၊ ႁႅင်းတူဝ် ႁႅင်းၸႂ် ႁႅင်းထၢတ်ႈ။ မိူၼ်ၼင်ႇႁဝ်းမႃးလၢတ်ႈတေႃႇၵၼ်တေႃႈလဵဝ်ၼႆႉ ပဵၼ်ႁႅင်းထၢတ်ႈတူဝ်ၼပ်ႉၼႃႇ။ တၢင်းလၢတ်ႈဢၼ်ႁဝ်းလၢတ်ႈၼႆႉၵေႃႈ ပဵၼ်ထၢတ်ႈတူဝ်ၼပ်ႉ၊ ပဵၼ်ႁႅင်းထၢတ်ႈၼႂ်းတူဝ်ၼႂ်းၶိင်းႁဝ်း၊ ႁဝ်းလူဝ်ႇမေႃလၢတ်ႈၼႃႇ၊ ႁဝ်းလူဝ်ႇမေႃဢုပ်ႇမေႃလၢတ်ႈ။ ပေႃးႁဝ်းမေႃဢုပ်ႇမေႃလၢတ်ႈ မၼ်းပဵၼ်ႁႅင်းဢၼ်ယႂ်ႇထူၼ်ႈဢႃႈ သူပ်းၵႂၢမ်းၵူၼ်းႁဝ်းၼႆႉၼႃႇ။ 094-588-4336 ဢၼ်ၼႆႉၸႂ်ႉလႆႈၶႃႈ။ ၵူၼ်းဝၼ်းၸၼ် ဢၼ် 2469၊ 2465 ႁဵတ်းၸိူင်ႉၼႆၼႃႇ။ ၵူၼ်းဝၼ်းၸၼ် ပေႃးသူၸဝ်ႈၵႂႃႇသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆ ၼိုင်ႈဢၼ် 2,000၊ 2,000 ငိုၼ်းထႆး။ 094-588-4336။ ၵူၼ်းၵေႃႉၼႆႉ ႁႅင်းယႂ်ႇ သၢမ် မီးသၢမ်တူဝ် ႁႅင်းယႂ်ႇၼႃႇ ႁဵတ်းၵၢၼ်သင်ၵေႃႈ ႁႅင်းယႂ်ႇ ႁႅင်းတိၼ် ႁႅင်းမိုဝ်း ႁႅင်းတူဝ်ယႂ်ႇၼႃႇ။ 090-638- 6347 ႁႃမႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်း 36359၊ 36359 ၵူၼ်းဝၼ်းဢင်းၵၢၼ်း 36359။ ၶုၼ်ႁေႃၶမ်းမိူင်းၶႄႇထႅင်ႈၸဝ်ႈၼႆႉ ၶုၼ်ႁေႃၶမ်းမိူင်းၶႄႇထႅင်ႈၸဝ်ႈၼႆႉ သိုၵ်းသမ်ႉမီး 5000 ဝႃႈ၊ သိုၵ်းမီး 5000။ ၵေႃႈၼႆ ပိူၼ်ႈသမ်ႉတေမႃးတိုၵ်းၼႆႉ ဢၢၼ်ႇသႅၼ်ႁေမႃး ၽုၼ်မုၵ်ႉ ၽုၼ်မုၵ်ႉ ပေႃးၽူင်ႉတဵမ်ၽႃႉမႃး။ ၵေႃႈၼႆ ပိူၼ်ႈမႃးဝႅင်းဝႆႉမၼ်းႁွပ်ႈမူတ်း။ ၵူၼ်းတပႄးဝႃႈ ပၢႆႈလႃႈ ၸဝ်ႈႁေႃၶမ်းပၢႆႈလႃႈ ၸဝ်ႈႁေႃၶမ်းႁဝ်းပၢႆႈလႃႈ ပၢႆႈဢဝ်တူဝ်လွတ်ႈႁေလႃႈ ယႃႇပေတိုၵ်းဢႃႈ မၼ်းပေႉပိူၼ်ႈလႆႈ တူၺ်းလူး။ ၵူၼ်းပိူၼ်ႈၼႆႉ ၼမ်ဢႃႈ ၼမ်ဢႃႈ သမ်ႉပေႃးတၼ်း တူဝ်မူတ်ႉတူဝ်ပူၵ်ႇဢႃႈ ႁွပ်ႈမူတ်းဢႃႈ။ ၵေႃႈၼႆ မၼ်းဢဝ်လႅဝ်းမၼ်းၸီႉၶိုၼ်ႈၽႃႉ သေထၢမ်တပႄးဝႃႈ ဢၼ်ႁဝ်းၸုၵ်းယူႇတူဝ်လဵဝ်ၼႆႉ ပဵၼ်မိူင်းၽႂ်၊ လိၼ်ဢၼ်ႁဝ်းၸုၵ်းၼႆႉ ပဵၼ်မိူင်းၽႂ်၊ မိူင်းၶႄႇဢိူဝ်ႈၼႆ။ ပေႃးပဵၼ်မိူင်းၶႄႇၼႆ ႁဝ်းယူႇၵၼ်ၼႆႉ ႁဝ်းဢမ်ႇထွႆ ႁဝ်းဢမ်ႇၵႂႃႇလႂ် ႁဝ်းတေတိုၵ်း တေႃႇထိုင်ပေႃးပေႉဢိူဝ်ႈၼႆ။ မၼ်းလၢတ်ႈၵႂၢမ်းၶေႃႈၼႆႉ။ ပေႃးလၢတ်ႈၵႂၢမ်းၶေႃႈၼႆႉၼႆ တပႄးၼႆႉ 5000 ၼႆႉ မီးႁႅင်းၸႂ်ဢႃႈ။ တပႄး 5000 မီးႁႅင်းၸႂ်ၵေႃႈ ၽွမ်ႉၵၼ်ဢဝ်ၵၢင်ၼႆႉ ယိုဝ်းသႂ်ႇ ဢဝ်ၾႆးၼႆႉ ပွႆႇသႂ်ႇယၢၼ်ႇသူႇၼႆႉ ယၢၼ်ႇသူႇၵေႃႈတၢႆမူတ်းဢႃႈ။ ဢၼ်ၸိုဝ်ႈဢမ်ႇတၢႆၵေႃႈပၢႆႈၵႂႃႇ။ ၼၼ်ႉ ၶေႃႈၵႂၢမ်းၼႆႉ ႁဝ်းလူဝ်ႇမေႃလၢတ်ႈ လူဝ်ႇမေႃလၢတ်ႈ။ ၶေႃႈၵႂၢမ်းၵူၼ်းၼႆႉ လူဝ်ႇမေႃလၢတ်ႈ။ မိူဝ်ႈတပႄးဝႃႈ လွမ်တူၺ်းလူး ပိူၼ်ႈဝႅင်းႁဝ်းႁွပ်ႈမူတ်းယဝ်ႉ ပၢႆႈလႃႈ ပေႃးဢမ်ႇပၢႆႈလႆႈ တိုၵ်းၵေႃႈဢမ်ႇပေႉလႆႈၼႆ တပႄးမႃးလၢတ်ႈၸိူင်ႉၼႆ။ ၸဝ်ႈႁေႃၶမ်းပၢႆႈလႃႈၼႆ ၶုၼ်ႁေႃၶမ်းဢဝ်လႅဝ်းႁေၵေႃႈ ၸီႉၶိုၼ်ႈၽႃႉႁေ ထၢမ်တပႄးဝႃႈ ဢၼ်ႁဝ်းၸုၵ်းယူႇၼႆႉ ပဵၼ်မိူင်းၽႂ်၊ လိၼ်ဢၼ်ႁဝ်းၸုၵ်းၼႆႉ ပဵၼ်မိူင်းၽႂ်၊ ပဵၼ်မိူင်းၶႄႇဢိူဝ်ႈ။ ၼႆႉပဵၼ်မိူင်းၶႄႇ လိၼ်မိူင်းၶႄႇ ႁဝ်းတေပၢႆႈၵႂႃႇလႂ်၊ ႁဝ်းတေယူႇၵႃႈၼႆႈ တိုၵ်းတေႃႇထိုင်ပေႉဢိူဝ်ႈ။ ႁဝ်းတေယူႇတီႈၼႆႈသေ တိုၵ်းတေႃႇပေႃးပေႉ။ ႁဵတ်းၼႆလႄႈ ၶုၼ်ႁေႃၶမ်းသိုၵ်း 5000 ၼႆႉၼႃႇ ပေႉၵူၼ်းဢၢၼ်ႇသႅၼ်။ ၶဝ်ၵေႃႈယူႇၼႂ်းတပ်ႉၽႄ ဢဝ်ၵၢင်ႇယိုဝ်းပိူၼ်ႈ ဢဝ်ၾႆးတုတ်ႇပိူၼ်ႈတိၵ်းတိၵ်း။ ပေႃးပိူၼ်ႈၵႂႃႇၸမ်ႁူဝ်ႉၶဝ် ၶဝ်ဢဝ်ၵၢင်ႇယိုဝ်း၊ ပေႃးပိူၼ်ႈၵၢၼ်းၶိုၼ်ႈႁူဝ်ႉ ၶဝ်ဢဝ်ၼမ်ႉမၼ်းထွၵ်ႇၾႆးတုတ်ႇၼႆႉ ၶဝ်တိုၵ်း ယၢၼ်ႇသူႇသမ်ႉပေႃးလႆႈပၢႆႈၼႃႇ။ ပိူၼ်ႈလၢတ်ႈၵႂၢမ်း ပိူၼ်ႈလိူၵ်ႈလၢတ်ႈႁႂ်ႈၶႅမ်ႉၶႅမ်ႉၼႃႇ ၽိုၵ်းလၢတ်ႈႁႂ်ႈၶႅမ်ႉၶႅမ်ႉ။ တေလၢတ်ႈႁႂ်ႈၵေႃႈ ၸဵၼ်းၸႃးလီလီ ဢွင်ႇၵႆႉလၢတ်ႈ ယႃႇပေလၢတ်ႈလီလၢတ်ႈ။ လၢတ်ႈဢၼ်ၶႅမ်ႉၶႅမ်ႉၼႃႇ ၽိုၵ်းလၢတ်ႈၶႅမ်ႉၶႅမ်ႉ။ ထၢတ်ႈၸႂ်ႁဝ်းၵေႃႈ တေလႆႈၶႅမ်ႉ၊ တၢင်းဝူၼ်ႉႁဝ်းၵေႃႈ တေလႆႈၶႅမ်ႉၼႃႇ ပေႃးႁဝ်းၽိုၵ်းလၢတ်ႈၶႅမ်ႉ။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇ။ 0945410533 ႁႃမႂ်ႇၶႃႈ။ 0921062489 ႁႃမႂ်ႇၶႃႈ။ 0967826765 ႁႃမႂ်ႇၶႃႈ။ 0635273946 ႁႃမႂ်ႇၶႃႈ။ ပေႃးၽႂ်မီး 37672131 ၸိူဝ်းၼႆႉ ပေႃႈသြႃႇၵေႃႈ ၸႂ်ႉႁႃမႂ်ႇတိၵ်းတိၵ်း။ ပေႃးသူမီးသုၼ်သွင်တူဝ်သၢမ်တူဝ်ၵေႃႈ ၸႂ်ႉႁႃမႂ်ႇၼႃႇ၊ ႁႂ်ႈသုၼ်မီးတူဝ်လဵဝ်။ ပိူၼ်ႈလၢတ်ႈၸႃႉ ယႃႇၵိုင်ႉၵၢင်ႉၶီ၊ ပိူၼ်ႈလၢတ်ႈလီ ယႃႇၵိုင်ႉၵၢင်ႉယုမ်ႇ၊ လူဝ်ႇလႆႈမီးသတိ။ မၢႆၸၢၵ်ႈလၢတ်ႈၼႆႉ ပေႃးၶႂ်ႈႁႂ်ႈမီးသတိၼႆ လူဝ်ႇမီးတူဝ်ႁႃႈ၊ 54 45၊ 51 15၊ 59 95၊ လူဝ်ႇႁႂ်ႈမီးတူဝ်ႁႃႈ။ ပေႃးမီးတူဝ်ႁႃႈၼႆ မီးသတိၼႃႇ။ ႁႃႈသွင်တူဝ်ၵေႃႈလႆႈၼႃႇ သတိ။ မိူၼ်ၼင်ႇပီႈၼွင်ႉမိူင်းတႆးႁဝ်းၼႆႉ မိူဝ်ႈပွၵ်ႈပူၼ်ႉဝႃႈ မႆႉသၢင်းဢွၵ်ႇယၢင်ဢႃႉ ယွႆႉလူင်းမႃး ၵႂႃႇမႃးၵိၼ်ဝႃႈ ၸႂ်ႈ ယႃႇပေၵိၼ် ၵူဝ်မၼ်းပဵၼ်ၽေးတေႃႇၵူၼ်းႁဝ်း။ ပေႃးဢမ်ႇလႆႈၸူး ၽၢႆႇပၢႆးယူႇလီၶဝ် ၸႅတ်ႈသႄးတူၺ်းလီလီၼႆႉ ယႃႇပေၵိၼ်ၼႃႇ။ ဢီႈသင်ပေႃႇမႃးၵေႃႈယဝ်ႉ ၵိုင်ႉၵၢင်ႉ ယႃႇပေၵိၼ်တႃႉလႃႈ။ ပေႃးဝႃႈ သၢႆၸႂ်ၵူၼ်းႁဝ်းၼႆႉ ပေႃႈႁဝ်းမႄႈႁဝ်း ႁဵတ်းမႃးပၼ်ပွၵ်ႈလဵဝ်ၵူၺ်း။ ပေႃးဝႃႈ ပေႃးႁဝ်းဢမ်ႇမေႃႁၵ်ႉၼႆ ပေႃးၶၢတ်ႇၵႂႃႇ မၼ်းဢမ်ႇမီးၽႂ်တေႃႇပၼ်ႁဝ်းလႆႈၼႃႇ။ သၢႆၸႂ်ႁဝ်းၼႆႉ သဵၼ်ႈလဵဝ်ၼႆႉ ပေႃႈႁဝ်းမႄႈႁဝ်းၶဝ် ႁဵတ်းမႃးပၼ်ႁဝ်းပွၵ်ႈလဵဝ်ၵူၺ်း။ ပေႃးႁဝ်းလၢတ်ႈလီၵိၼ် ပေႃးၸႂ်ႁဝ်းၶၢတ်ႇၵႂႃႇၼႆ မၼ်းဢမ်ႇမီးၽႂ်တေႃႇပၼ်ႁဝ်းၶိုၼ်းၼႃႇ။ ပိူၼ်ႈၵေႃႈဢဝ်ၽဝ်ၾႆးပႅတ်ႈႁေ ဢဝ်ၽင်ပႅတ်ႈႁေၼႃႇ။ ပၢႆႉလူတ်ႉ 3667 ၸွင်ႇၶႅမ်ႉၶႃႈၼႃႇ။ ဢဝ်ၶမ်းၼႆႉ ဢဝ်ၶမ်းၼႆႉ ၶိတ်ႇတူဝ်ၸဵတ်း မၼ်းၶၢတ်ႇပႅတ်ႈဢႃႈ။ ဢဝ်ၶမ်းၼႆႉ ဢဝ်ၶမ်း ၼမ်ႉယႃႈၶမ်းၼႆႉ ႁႂ်ႈၶၢတ်ႇၵႂႃႇ မိူၼ်ၸိူင်ႉၼင်ႇ မႆႉသေႇၶဵဝ်ႈ တၢင်းယႂ်ႇ ႁႂ်ႈၶၢတ်ႇၵႂႃႇ။ ဢၼ်ၼႆႉပဵၼ်တူဝ်ၸဵတ်းၼေႃႈ။ ပေႃးတူဝ်ၸဵတ်းၼႆႉ ယူႇၸပ်း 67 ၼႆႉ ဢဝ်ၶမ်းၼႆႉမႃးပႃးသႂ်ႇၵၼ်ၼႆႉ ႁႂ်ႈၶၢတ်ႇပဵၼ်သွင်ပွတ်းၵႂႃႇပႅတ်ႈၼႆႉ ႁႂ်ႈတူဝ်ၸဵတ်းၶၢတ်ႇပဵၼ်သွင်ပွတ်းၵႂႃႇ။ ပေႃးၸိူင်ႉၼၼ်ၵေႃႈ လွတ်ႈၽေးဢႃႈ။ ပေႃးဢမ်ႇၼၼ်ၼႆ ဢမ်ႇလီ။ 0968523095 ႁႃမႂ်ႇၶႃႈ။ 0617415537 ႁႃမႂ်ႇၶႃႈ။ 37 ပိူၼ်ႈလီၸႂ်ႉ။ 37 ၼႆႉ ပိူၼ်ႈၸႂ်ႉ 37 ၼႆႉ ၽေးၼမ်ၼႃႇ။ ၵႃးၼမ်ႇပၢတ်ႈ 4473။ ဢဝ် ဢဝ်ၶမ်းၼႃႇ ၼမ်ႉယႃႈၶမ်း ဢၼ်ပိူၼ်ႈတႃးၽြႃးၼၼ်ႉ ပဵၼ်သဵၼ်ႈတၢင်းယႂ်ႇ ပဵင်းၼႂ်မႆႉသေႇၶဵဝ်ႈၼႆႉ ဢဝ်သဵၼ်ႈၶမ်းၼၼ်ႉ တတ်းပႅတ်ႈ ႁႂ်ႈတူဝ်သၢမ်မၼ်းၶၢတ်ႇပဵၼ်သွင်တွၼ်ႈၵႂႃႇ ဝႆႉၵိုတ်း 477။ တူဝ်သၢမ်ၵေႃႈမီးယူႇ ၵူၺ်းၵႃႈ ႁဝ်းၶမ်းပဵၼ်သဵၼ်ႈၼႆႉ ႁဵတ်းၼႆ တတ်းၵႂႃႇပႅတ်ႈ တူဝ်သၢမ်ၶၢတ်ႇပႅတ်ႈ။ ပေႃးၶၢတ်ႇယဝ်ႉၵေႃႈ ၽလင်းမၼ်းမီး ဝႆႉၵိုတ်း 477။ ၵူၺ်းၵႃႈ ပေႃးယႄးၶဝ်ႈမႃးတူၺ်းၼႃႇ ၼမ်ႇပၢတ်ႈၵႃးသူၼႆႉ 4773 တိုၵ်ႉမီးယူႇ။ ဢမ်ႇႁူႉ ဢၵျွင်းႁဝ်းတတ်းၼႃႇ ပေႃးဝႃႈႁဝ်းဢဝ်ၶမ်းတတ်းၵႂႃႇ ပေႃးဝႃႈၶမ်းၼႆႉ မၼ်းဢဝ်မွၵ်ႈသဵၼ်ႈၵႃႈၼႆႉၵေႃႈလႆႈ ပဵင်းၼင်ႇၵၢၼ်ၽႆးၶိတ်ႇၼႆႉၵႃႈ ၶမ်းၼႆႉ ဢဝ်ႁဵတ်းၼႆ တတ်းႁႂ်ႈၶၢတ်ႇၵႂႃႇၼႃႇ။ လီၶႃႈ 3773 ၼႆႉ ၸၢင်ႈၽႃႇ ၺႃးၵႃးၽႃႇ လူတ်ႉပိၼ်ႈလူတ်ႉတမ် တတ်းပႅတ်ႈ ႁႂ်ႈၶၢတ်ႇၵႂႃႇတူဝ် ဝႆႉၵိုတ်း 477။ 0661677662 ႁႃမႂ်ႇၶႃႈ။ တူဝ်ၼပ်ႉၼႆႉ ဢၼ်မီးႁႅင်းလိူဝ်ပိူၼ်ႈ ယူႇၼႂ်းၽူင်းၵူၺ်းၼႃႇ၊ ယူႇၼႂ်းၽူင်းၵူၺ်း။ ပေႃးဝႃႈၽူင်းၼႆႉ လႆႈသႂ်ႇထၢၼ်ႇ လႆႈသဵပ်ႇၾႆးၾႃႉ သူၸဝ်ႈတွင်းဝႆႉလႃႈ။ တူဝ်ၼပ်ႉၼႆႉ ဢၼ်တီႈလႆႈသတိလိူဝ်ပိူၼ်ႈၼႆႉ ပဵၼ်ၼႂ်းၽူင်းၵူၺ်း ၼႂ်းထူဝ်းရသပ်းၵူၺ်း။ ပေႃးပဵၼ်ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈၵႃးၸိူဝ်းၼႆႉ မၼ်းပဵၼ်သင်ၶႃႈ၊ မၼ်းပဵၼ်သင်။ ပေႃးႁဝ်းၶီႇၵႃးၵေႃႈ ႁဝ်းၵေႃႈၶီႇၵမ်းဢွၼ်ႇၵူၺ်းၼႃႇ၊ 1 ၸူဝ်ႈမူင်း ႁဝ်းပေႃးၵႂႃႇၵိုတ်းဝႆႉဢႃႈၼႃႇ။ ပေႃးပဵၼ်ၼမ်ႇပၢတ်ႈႁိူၼ်းၸမ်ႉ ႁိူၼ်းၼႆႉ ၵူၼ်းၼႆႉယူႇၸွမ်းၵၼ်ၼမ်ၼႃႇ ၼႃႇ။ 0949387775 ၸႂ်ႈလႄႈၶႃႈ။ วันเสาร์ ใช้เบอร์อะไรดีครับ 8789 ၶႃႈ 8789 ป้ายรถ 875 ၸွင်ႇလီၶႃႈ လီၶႃႈဢေႃႈ။ ဢၼ်ၼႆႉလီၶႃႈ 875 တႄႉလီၼႃႇ။ 875 မၼ်းၵႆႉဢွၵ်ႇႁူၺ် ၼႆႉပဵၼ်ပၢႆႉလူတ်ႉ ပၢႆႉလူတ်ႉ ပေႃႈသြႃႇၼႆႉ ပေႃႈသြႃႇၼႆႉ ၸႂ်ႉႁိုင်ၼႃႇဝႃႈ ပၢႆႉလူတ်ႉ 7785 7785 လီယူႇၶႃႈ ဢၼ်ၼႆႉလီယူႇ။ 093247486 ၸွင်ႇလီၶႃႈ လီဢေႃႈ လီၶႃႈဢေႃႈ ၸႂ်ႈလႄႈၶႃႈ။ 0932474865 ၸႂ်ႈလႄႈၶႃႈ။ သတိ ဢၼ်လီသတိလိူဝ်ပိူၼ်ႈၼႆႉ ပဵၼ်မၢႆၸၢၵ်ႈလၢတ်ႈၵူၺ်းၼႃႇ၊ မၢႆၸၢၵ်ႈလၢတ်ႈၵူၺ်း။ မၢႆၸၢၵ်ႈလၢတ်ႈၼႆႉ လူဝ်ႇသတိလိူဝ်ပိူၼ်ႈ ပေႃးဝႃႈပဵၼ်ၾႆးၾႃႉသွတ်ႉၼႃႇ ၾႆးၾႃႉသွတ်ႉ။ ပေႃးႁဝ်းလၢတ်ႈတေႃႇၵၼ်ၼႆႉ ပဵၼ်ၾႆးၼႆႉ ပဵၼ်သဵၼ်ႈ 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 ၶိုၼ်ႈမိူဝ်းၵႂႃႇတီႈၵျူဝ်ႇတူႉပုၼ်ႉ၊ လုၵ်ႉတီႈၵျူဝ်ႇတူႉ ႁႂ်ႈပဵၼ်သဵၼ်ႈ ပဵၼ်သဵၼ်ႈ လူင်းမႃး မႃးၸပ်းႁႂ်ႈၽူင်းႁဝ်း ႁဝ်းၸင်ႇၵွႆႈလၢတ်ႈတေႃႇၵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇသတိ မၢႆၽူင်းၼႆႉ လူဝ်ႇၸႂ်ႉဢၼ်လီမၼ်းၼႃႇ။ ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈၵႃး ၼမ်ႇပၢတ်ႈၵူႈမဵဝ်းမဵဝ်းၼၼ်ႉ မၼ်းမီးထၢတ်ႈၼႃႇ၊ ပေႃးဝႃႈမၼ်းလႆႈသဵပ်ႇၾႆးလူး။ ၽူင်းၼႆႉ ပေႃးဢမ်ႇသဵပ်ႇၾႆး ၸႂ်ႉဢမ်ႇလႆႈလူး၊ လႆႈသဵပ်ႇၾႆး တဵမ်တႃႇသေႇၼႆႉ တွင်းၼၼ်ႉ ၼႆႉ သၢႆသဵပ်ႇမၼ်းမီးဝႆႉတႃႇသေႇ။ ပေႃးသဵပ်ႇ ပေႃးပႅတ်ႉထရီႇႁႅင်ႈၵေႃႈ ဢမ်ႇၸႂ်ႉလႆႈဢႃႈၼႃႇ၊ လူဝ်ႇသဵပ်ႇပႅတ်ႉထရီႇတႃႇသေႇၼႃႇ။ 09771881484 6 ႁႃမႂ်ႇၶႃႈ။ เกิด วันพฤหัส อายุ 39 လီၶႃႈ လီၶႃႈ လူင်းလီ ၸူဝ်ႈလီ လၢပ်ႈလီၶႃႈ။ 0641699829 ဢၼ်ၼၼ်ႉလီၶႃႈ လီၶႃႈ။ 096 922 595182။ ႁႃမႂ်ႇၶႃႈ။ 096 922 9518 မၼ်းလူႉပႅတ်ႈတီႈ 18 ဢႃႈ။ ၵႂႃႇထႅင်ႈလႄႈ။ ပေႃးၵႂႃႇသိုဝ်ႉမႂ်ႇ ႁႂ်ႈဢဝ် 0 တူဝ်လဵဝ်။ ယဝ်ႉၵေႃႈ ပေႃးမၼ်းမီး 12 13 18 ယႃႇပေဢဝ်ၼႃႈ။ ပေႃးမီး 27 37 67 ယႃႇပေဢဝ်ၼႃႈ။ တူၺ်းလီလီ ယႃႇပေယိပ်း တႃႁဝ်းၼႆႉ လွမ်တူၺ်းၼၼ်ႉၼႃႈ။ ပေႃးႁဝ်းၵႂႃႇတူၺ်းၶူပ်းပိူၼ်ႈၼႆႉ ပေႃးႁဝ်းၵႂႃႇယိပ်း ပေႃးဢမ်ႇသိုဝ်ႉဢၼ်ၼႃႈပိူၼ်ႈ ႁဝ်းယႃႇပေယိပ်းၶူပ်းပိူၼ်ႈ။ မိုဝ်းႁဝ်းၼႆႉ ယႃႇပေယိပ်း။ ပေႃးႁဝ်းၵႂႃႇႁၼ်ပိူၼ်ႈၶၢႆၼႆႉ မိုဝ်းႁဝ်းယႃႇပေယိပ်း ႁႂ်ႈလွမ်တူၺ်းႁဵတ်းၼႆၵႄႈၼႃႈ။ ယႃႇပေဢဝ်မိုဝ်းႁဝ်းယိပ်း။ ပေႃးႁဝ်းၵႂႃႇယိပ်းၶျႃး ယိပ်းၶျႃးၵမ်း ပေႃးႁဝ်းဢမ်ႇသိုဝ်ႉၼႆ ဢၼ်ၼႃႈပိူၼ်ႈ။ ပေႃးႁဝ်းၵႂႃႇတူၺ်းၶူပ်းပိူၼ်ႈၼႆႉ ႁဝ်းယႃႇပေဢဝ်မိုဝ်းႁဝ်းယိပ်းၼႃႈ။ လူဝ်ႇလႆႈမီး ဢိင်ႇသရေႇ သမႃႇထိလီ ၵူၼ်းႁဝ်းၼႆႉ။ ၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ မႃႇရယၢတ်ႈ မႃႇရယၢတ်ႈလီၼႆႉ။ ယႃႇပေသေမႃႇရယၢတ်ႈၼႃႈ၊ ယႃႇပေႁဵတ်းႁႂ်ႈဢိင်ႇသရေႇလူႉ။ လူဝ်ႇလႆႈယူႇၸွမ်းဢိင်ႇသရေႇ၊ ၵႂႃႇၵေႃႈမီးဢိင်ႇသရေႇ၊ ယူႇၵေႃႈမီးဢိင်ႇသရေႇ၊ လၢတ်ႈၵေႃႈမီးဢိင်ႇသရေႇ၊ ယူႇၼႂ်းဢိင်ႇသရေႇသမႃႇထိၼႃႈ။ ယႃႉတူဝ်ပဵၼ်မႃ မေးတူဝ်မိူၼ်မႃႉၼႃႈ၊ ၵႂၢမ်းပိူၼ်ႈဝႃႈၼၼ်။ မေးတူဝ်မိူၼ်မႃႉ ယႃႉတူဝ်မိူၼ်မႃ။ တူဝ်ႁဝ်းၼႆႉ ပေႃးႁဝ်းၶိုၼ်းယႃႉၶိုၼ်းၼႆႉ မိူၼ်မႃ။ တူဝ်ႁဝ်းၼႆႉ ပေႃးႁဝ်းမေးၼႆႉ မိူၼ်မႃႉ။ မႃႉၼႆႉ ပေႃးပဵၼ်မႃႉၵျႃႉ မႃႉၸဝ်ႈ မႃႉၶုၼ် မႃႉသထေးၶီႇၼႆႉ ပေႃးၵႂႃႇႁၼ်ၼႆႉၼႃႈ ၶူၼ်ပေႃးလိူမ်ႈယွတ်ႈယွတ်ႈ တူဝ်ၵေႃႈသုင် ယႂ်ႇၵေႃႈယႂ်ႇ ပဵၼ်မႃႉၵမ်ႇမွင် ဢမ်ႇမီးၽႂ်ႁတ်းတိူဝ်ႉလႃႈ။ ဢမ်ႇမီးၽႂ်ႁတ်းၵႂႃႇၸမ်။ ၵူၺ်းၵႃႈ ပိူၼ်ႈယူႇမွၵ်ႈ ဢမ်ႇၵႆဢမ်ႇၸမ် ႁႄႉၶျွင်းတႄႉဝႃႈ ဢလူဝ်းဢိူၺ်း မႃႉၼႆႉၶႅမ်ႉၼႃႇၼေႃႈ၊ ဢလူဝ်း မႃႉၼႆႉလဝ်ႈၼႃႇၼေႃႈ၊ ဢလူဝ်း မႃႉၼႆႉႁၢင်ႈလီၼႃႇၼေႃႈ ၼႆ ပိူၼ်ႈဢၢမ်း မႃႉၼႆႉပိူၼ်ႈဢၢမ်း။ ပေႃးႁၼ်မႃႉၸဝ်ႈမႃႉၶုၼ် မိူဝ်ႈႁဝ်းၵေႃႉလဵၵ်ႉၼႆႉ ပေႃးပဵၼ်ၵူၼ်းမီးၼႆႉ ၶဝ်ၶီႇမႃႉ။ ၵူၼ်းၸၢႆးၼိုင်ႈၵေႃႉ မီးမႃႉၶီႇၼိုင်ႈတူဝ် မိူဝ်ႈၵူႈပွၵ်ႈ မိူဝ်ႈႁဝ်းၵေႃႉလဵၵ်ႉ ၽိူဝ်ႇၵုမ်ႇမၼ်းႁဵတ်းႁိူင်းၼႆႉၼႃႇ ဝၢၼ်ႈမိူင်းၼႆႉ သုၵ်ႉသၵ်ႉ မီးမႃႉၵေႃႈ ဢမ်ႇႁတ်းၶီႇၵၢင်လႂ်။ ၽိူဝ်ႇၵုမ်ႇမၼ်းႁဵတ်းႁိူင်း ပိူၼ်ႈၵူဝ်ၼႃႇ ၵုမ်ႇမၼ်းႁဵတ်း မိူဝ်ႈၵူႈပွၵ်ႈၼၼ်ႉ မၼ်းႁိူင်းမၼ်း။ တင်ႈတႄႇၼၼ်ႉမႃးၵေႃႈ ၵူၼ်းၸၢႆးၶီႇမႃႉၵေႃႈ ႁၢႆၵႂႃႇ။ ၵူႈပွၵ်ႈၼႆႉ မိူင်းႁဝ်းလႆႈၵၢင်လႂ်ၵေႃႈ ၶီႇမႃႉ ၼိုင်ႈၵေႃႉၼိုင်ႈတူဝ်ၼႃႇ။ ပၢႆႉလူတ်ႉ 453 ၸွင်ႇလီၶႃႈ။ လီဢေႃႈ လီၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း သြႃႇၶူးမိူင်းလီ တေတၢင်ႇလၢတ်ႈသူၸဝ်ႈ လွင်ႈတူဝ်ထူပ်းၶႃႈ။ သူၸဝ်ႈယႃႇပေထၢမ်ဝႃႈ ၶႃႈၵိူတ်ႇဝၼ်းၽတ်း တေလႆႈၸႂ်ႉမၢႆၽူင်းဢီႈသင် ႁႂ်ႈမႅၼ်ႈဝၼ်းၵိူတ်ႇၶႃႈၼႃႇ။ ပေႃးပဵၼ်တၢင်းႁၼ် ပေႃးပဵၼ်တၢင်းႁၼ်ထိုင်ၶႃႈၼႆႉ ပေႃးၽဵင်ႇၶႃႈတူဝ်ထူပ်းၼႆႉ ဢၼ်ဢယေးယႂ်ႇၼႆႉ သူၸဝ်ႈလူဝ်ႇထၢမ်ဝႃႈ ၸႂ်ႉတူဝ်လႂ်မီးငိုၼ်း ၸႂ်ႉတူဝ်လႂ်မီးငိုၼ်းၼမ်ၶႃႈ လူဝ်ႇထၢမ်ၵႂၢမ်းၶေႃႈၼႆႉဢေႃႈ။ ၵူၼ်းၼႆႉ ယႃႇပေႁၼ်ၵႄႇတူဝ်။ ပေႃးႁၼ်ၵႄႇတူဝ်ၼႆႉ မၢင်ပွၵ်ႈၼႆႉ ႁဝ်းႁႃသႂ်ႇတူဝ်ႁဝ်းၼႆႉ မၼ်းၵိူတ်ႇၽွၼ်းလီ။ ႁၼ်ဢဝ်မႃး မိူၼ်ၸိူင်ႉၼင်ႇ 515 ႁဝ်းတေမႃးၸႂ်ႉတေႃႇတူဝ်ႁဝ်းၼႆႉ မၼ်းမီးပိၺ်ႇၺႃႇၼႃႇ မၼ်းမီးပိၺ်ႇၺႃႇ။ ၵူၺ်းၵႃႈ မၼ်းငိုၼ်းမၼ်းၼမ်ၶႃႈ။ ငိုၼ်းမၼ်းၼႆႉ လႆႈမႃးၸွမ်းၼႃႈၵၢၼ် ဢၼ်ပိၺ်ႇၺႃႇတၢင်းလၵ်းလႅမ်မၼ်းၼၼ်ႉၵူၺ်းၼႃႇ။ ပေႃးသူၸဝ်ႈထၢမ်လုင်းသြႃႇဝႃႈ ၸႂ်ႉၸိူင်ႉႁိုဝ် မီးငိုၼ်းၼမ်ၼႆၼႆႉ ၸႂ်ႉၸိူင်ႉၼၼ်ၼႆႉ မၼ်းလူဝ်ႇမႅၼ်ႈႁဝ်းလူး။ တူဝ်ၼပ်ႉၼႆႉ ပိူၼ်ႈၸႂ်ႉတင်းၵမ်ႇၽႃႇၶႃႈ၊ ပိူၼ်ႈတူၺ်းၶႃႈ ဝၼ်းၵိူတ်ႇ။ ၵူၺ်းၵႃႈ ၵူၼ်းတႆးႁေ ၵူၼ်းထႆးႁေၼႆႉ ၵွပ်ႈပိူဝ်ႈၶဝ်ယုမ်ႇသြႃႇပေႇတၢင်ႇၼမ်ၼႃႇ၊ ၵွပ်ႈပိူဝ်ႈဝႃႈ ၵူၼ်းၼႆႉၼမ်ၼႃႇ၊ ၵူၼ်းဢၼ်ၵျိူၵ်ႈသြႃႇပေႇတၢင်ႇၼႆႉ ပေႇတၢင်ႇၼႆႉၵေႃႈၼမ်ၼေႃႈ၊ ပေႇတၢင်ႇတူၺ်းၼႃႈတႃၵေႃႈမီး၊ ပေႇတၢင်ႇတူၺ်းႁိူၼ်းယေးၵေႃႈမီး၊ ပေႇတၢင်ႇတူၺ်းၽႆႉၵေႃႈမီး၊ ပေႇတၢင်ႇတူၺ်းလၢႆးမိုဝ်းၵေႃႈမီး၊ ပေႇတၢင်ႇလူင်းၽီႁေတူၺ်းၵေႃႈမီး၊ ပေႇတၢင်ႇဢၼ်တွၵ်ႇလိူၼ်လၢဝ်ႁေတူၺ်းၵေႃႈမီး၊ ပေႇတၢင်ႇဢၼ်ၸၼ်မႆႉဢွၵ်ႇမႃးႁေႁေႃးၵေႃႈမီး၊ ဢလူဝ်ႇဝႆႉၼမ်ၼႃႇ။ မိူၼ်ၸိူင်ႉလုင်းသြႃႇၼႆႉ ပိူၼ်ႈႁွင်ႉဝႃႈ ပေႇတၢင်ႇမႁႃႇပုၵ်ႉတႅင်ႇ၊ ပေႇတၢင်ႇမႁႃႇပုၵ်ႉတႅင်ႇ။ ဢၼ်လုင်းသြႃႇတူၺ်းၼႆႉ မၼ်းတူၺ်းဝၼ်းလိူၼ်ပီၵိူတ်ႇ ႁႂ်ႈဢဝ်ၵွတ်ႇႁေႃးပၼ်။ မၼ်းမဵဝ်းၼမ်။ ၵူၼ်းၼႆႉယုမ်ႇၸိူင်ႉၼႆ မၼ်းယုမ်ႇသြႃႇၼမ်ၼႃႇ။ ၵူၺ်းၵႃႈ သြႃႇၼႆႉ ဢမ်ႇၸႂ်ႈဝႃႈတႆးၵေႃႈယုမ်ႇ၊ ပိူၼ်ႈယုမ်ႇၵူႈမဵဝ်းၼႃႇ ၵမ်ႇၽႃႇၼႆႉ။ လုင်းသြႃႇမႃးယူႇမိူင်းထႆးၼႆႉ ဢီႇၵေႃႇမူႇသိူဝ်း ၶဝ်ၵေႃႈမီးသြႃႇႁင်းၶဝ်ၼႃႇ။ သြႃႇဢီႇၵေႃႇမူႇသိူဝ်းၵေႃႈမီးႁင်းမူႇသိူဝ်း။ ယၢင်းၼႃႇ ႁဝ်းၵေႃႈႁၼ်ယၢင်း၊ ယၢင်းၵေႃႈမီးသြႃႇႁင်းၶဝ်ၶႃႈ။ သြႃႇယၢင်းၵေႃႈမီးႁင်းၵူၺ်းၶႃႈ။ မိူၼ်ၼင်ႇတႆးႁဝ်းၼႆႉၵေႃႈယဝ်ႉ ပဵၼ်တူင်းၵေႃႈၵႂႃႇၶျႃႉတူင်း၊ ဢမ်ႇယူႇလီၵေႃႈၵႂႃႇႁႃသြႃႇ ႁဵတ်းၼႆၵေႃႈ ယၢင်းၵေႃႈသမ်ႉမိူၼ်တႆးၼႆႉၵေႃႈ မီးသြႃႇမိူၼ်ႁဝ်းၼႆႉ။ ဢီႇၵေႃႇမူႇသိူဝ်းၵေႃႈသမ်ႉမီးသြႃႇမိူၼ်ႁဝ်းၼႆႉ။ ႁဝ်းၵေႃႈႁၼ် ပေႃးယူႇဢမ်ႇလီ ႁဝ်းပၢင်းသြႃႇမႃး ႁႅၼ်းသွမ်းတေႃႇဢသၢၵ်ႈၸေႇ ဢဝ်တွင်ၵူၺ်ၼႆႉ ႁဵတ်းလွၵ်း ႁဵတ်းလွၵ်း ႁႂ်ႈမိူၼ်ၸိူင်ႉၽယႃးၵူဝ်းသူႇၼၼ်ႉႁေၵေႃႈ ၵႂႃႇသိုဝ်ႉမၼ်းလႅင်ၼႆႉ မႃးတူမ်ႈသုၵ်းႁေၵေႃႈ မီးမၼ်းႁေ မီးၶဝ်ႈၼဵဝ်ႁေ မီးမၢၵ်ႇမႆႉႁေ ႁဵတ်းၼႆၵေႃႈ ၶဝ်ၵေႃႈသမ်ႉသူင်ႇၶေႃႉသူင်ႇပႅတ်ႈမဵဝ်းမဵဝ်း သမ်ႉမိူၼ်တႆးၵေႃႈ ဢီႇၵေႃႇမူႇသိူဝ်းၵေႃႈ ၵႂႃႇပဵၼ်မႅဝ်ႉ ပဵၼ်မူင်ႉ ပဵၼ်ဢႃႇၶႃႇ လီႇၶျေႃး ၸိူဝ်းၼႆႉၵေႃႈသမ်ႉမီးၼႃႇ။ သြႃႇၼႆႉ မၼ်းမီးၵိုၵ်းၵူၼ်းဢႃႈ၊ ၵူၼ်းၶိူဝ်းလႂ်ၵေႃႈမီးႁႃႉ၊ မီးၵူႈၶိူဝ်း။ လုင်းသြႃႇႁၼ်ၵူႈၶိူဝ်းၼႃႇ။ ႁဝ်းမႃးယူႇမိူင်းၼႆႉ ႁဝ်းႁၼ်ၵူႈၶိူဝ်း။ ပေႃးႁဝ်းယူႇၸမ်ဝၢၼ်ႈႁင်ၵေႃႈ ႁဝ်းၵေႃႈတူၺ်းဝၢၼ်ႈၼၼ်ႉ မီးသြႃႇတိၵ်းတိၵ်းၶႃႈ။ မၼ်းၵိုၵ်းၵူၼ်းႁဝ်းမႃးၶႃႈၼႃႇ။ ထႆးၵေႃႈမီးၶွင်ထႆး၊ မၢၼ်ႈၵေႃႈမီးၶွင်မၢၼ်ႈ၊ ယၢင်းၵေႃႈမီးၶွင်ယၢင်း၊ ဢီႇၵေႃႇမူႇသိူဝ်းၶဝ်ၵေႃႈမီးၶွင်ဢီႇၵေႃႇမူႇသိူဝ်း၊ ပလွင်ၶဝ်ၵေႃႈမီးၶွင်ပလွင်ၼႃႇ။ မၼ်းၵေႃႈမီးသြႃႇၶဝ်ႁင်းၵူၺ်းၶဝ်ႁႂ်ႈၼႆႉ ၶိူဝ်းၽႂ်ၶိူဝ်းမၼ်းၶႃႈၼႆႉ မၼ်းၵိုၵ်းၵူၼ်းမႃးၼႃႇ။ ၸဝ်ႈဝႃႈ ဢၼ်သူၸဝ်ႈထၢမ်ဝႃႈ ၶႃႈၵိူတ်ႇဝၼ်းၽတ်း တေလႆႈၸႂ်ႉမၢႆလဵၵ်ႈ မၢႆတူဝ်ၼပ်ႉႁင်းၶႃႈၼႆႉ ဢၼ်ၽိတ်းတႄႉ ဢမ်ႇၽိတ်းၵႃႈ။ ၵူၺ်းၵႃႈ ပေႃးပဵၼ်တၢင်းႁၼ်ထိုင်ပေႃႈသြႃႇၼႆႉ မၼ်းဢမ်ႇလူဝ်ႇမႅၼ်ႈႁႃႉလႃႈ၊ ဢမ်ႇလူဝ်ႇမႅၼ်ႈဝၼ်းၵိူတ်ႇႁဝ်း။ ႁဝ်းလူဝ်ႇၸႂ်ႉတူဝ်လႂ်မီးငိုၼ်းၼမ်ၶႃႈၼႆႉ၊ ၸႂ်ႉတူဝ်လႂ်လွတ်ႈၽေးၶႃႈၼႆႉ၊ ဢၼ်ၼႆႉဢယေးယႂ်ႇ၊ ဢၼ်ၼႆႉလမ်ႇလွင်ႈ လမ်ႇလွင်ႈတႄႉတႄႉ။ မိူၼ်ၼင်ႇပေႃႈသြႃႇဢဝ်မႃးပၼ် 2-3 ဝၼ်းထပ်းၵၼ်ၼႆႉ ပဵၼ်တူဝ်မီးငိုၼ်းလၢႆလၢႆ။ 6324 သူၸႂ်ႉတူၺ်းလႄႈ မီးငိုၼ်းတႄႉတႄႉၼႆႉ။ 2463 မီးငိုၼ်းတႄႉတႄႉၼႃႇ။ 9463 မီးငိုၼ်းတႄႉတႄႉၼႃႇ။ 0944569648။ ဢူဝ်ႈ ၼႆႉၶႅမ်ႉၵၼ်ၼေႃႈ။ ဢလူဝ်းၵေႃႈ ၼႆႉၶႅမ်ႉၵၼ်။ မၢႆၽူင်းၶႅမ်ႉၼႃႇ။ ဢၼ်ၼႆႉလႆႈၶႅမ်ႉတႄႉၼႆႉ ဢၢၼ်ႇထႅင်ႈပႅၼ်ၼေႃႈ။ 0944569648၊ 0944569648။ ၼိုင်ႈ သွင် သၢမ် သီႇ ႁႃႈ ၶႅမ်ႉၸႂ်ႁေၵေႃႈၼႆႁေ ၸိုင်တေဝႃႈႁိုမ်ႁူႉ ၸိုင်တေဝႃႈႁိုမ်ႁူႉ။ ဢလူဝ်း မၢႆၽူင်းၶႅမ်ႉဝႃႈၶႅမ်ႉ ႁၢင်ႈလီဝႃႈႁၢင်ႈလီၼႆႉ ပေႃးၸိူင်ႉၼႆလႄႈ ပဵၼ်သထေးၼႄႉၼွၼ်းဢဝ်ၼႆႉ ပၢႆႁႂ်ႈပဵၼ် 428၊ 428 ၼႆႉတႄႉ ၵႆႉတိူဝ်ႉထီႇၼႃႇ ၵႆႉပဵၼ်ၵူၼ်းလႆႈငိုၼ်း ဝၼ်းထီႉ 1 ဝၼ်းထီႉ 16 428၊ 428၊ 328၊ 628 ၼႃႇ။ ဢၢမ်းၵႄႈ မၼ်းၵႆႉလႆႈၼႃႇ ၵူၼ်းၸိူဝ်းၼႆႉၼႃႇ ၵႆႉလႆႈၼႃႇ မၼ်းပႃးထၢတ်ႈမၼ်းယူႇ။ မႂ်ႇသုင်ၶႃႈ ၸၢႆးတၼ်းဢွင်ႇ။ ဢူဝ်း ၼွၼ်းလိုၵ်ႉၼေႃႈ ၼွၼ်းလိုၵ်ႉမိူၼ်ၵၼ်ၼေႃႈ တိုၵ်ႉမႃးၵူၺ်း။ ၵေႃႈၼႆႉၶႅမ်ႉၶႃႈ တူဝ်ၼပ်ႉၼႆႉ ပေႃးပဵၼ်လွၼ်ႉႁူင်းႁဵၼ်း ပေႃးပဵၼ်လွၼ်ႉၵျွင်း ပေႃးလွၼ်ႉတိုၵ်ႉသွၼ်လိၵ်ႈသွၼ်လၢႆးၼႃႇ ပေႃႈမႄႈၶဝ် ႁႂ်ႈသိုဝ်ႉပၼ် 2415 ၼႃႇ၊ 2415 2415 သႂ်ႇပၼ်တၢင်းပၢႆသုတ်းသုတ်းၼႃႇ၊ 2415 ၼႆႉ သႂ်ႇပၼ်တၢင်းပၢႆသုတ်းသုတ်း။ သိုဝ်ႉပၼ်မၢႆၽူင်းလုၵ်ႈလၢင်းၼႃႇ။ ပေႃးၸိူဝ်းဢၼ်သူမီးလုၵ်ႈမီးလၢင်းႁေလႄႈ လုၵ်ႈလၢင်းတိုၵ်ႉၶိုၼ်ႈႁူင်းႁဵၼ်း တိုၵ်ႉသွၼ်ပိင်ႇၺႃႇၼႆႉ သိုဝ်ႉၼႆႉပၼ်ၼႃႇ ၵူႈၵေႃႉ 2415 ၼႃႇ။ 2415။ ပေႃးဝႃႈ လွၼ်ႉၶႃႈတိုၵ်ႉၵေႃႉလဵၵ်ႉဢေႃႈ ၶႃႈဢမ်ႇပႆႇလႆႈၸႂ်ႉၽူင်းၶႃႈ မီးၸၢၵ်ႈလၢတ်ႈပႆႇလူဝ်ႇၶႃႈ တိုၵ်ႉၵေႃႉလဵၵ်ႉၼႃႇၼႆႉ ယႃႉၶေႃးသိူဝ်ႈၶဝ်ၼႆႉ ယႃႉပွင်ႇႁႂ်ႈ တႅမ်ႈသႂ်ႇၼႂ်းၽႅၼ်ႇၼႃႇ ဢဝ်ယဵတ်ႉၶဝ်ႈၵႂႃႇၼႂ်းၶေႃးသိူဝ်ႈ ယဝ်ႉဢဝ်ၶဵမ်ယဵပ်ႉဝႆႉၶိုၼ်း ႁႂ်ႈသႂ်ႇၽၢႆႇသၢႆႉ ၽၢႆႇသၢႆႉ သႂ်ႇၽၢႆႇသၢႆႉ ယဝ်ႉႁႂ်ႈၶဝ်ၼုင်ႈသိူဝ်ႈၼၼ်ႉ ၵႂႃႇႁူင်းႁဵၼ်းၵူႈဝၼ်းၵူႈဝၼ်း ၼုင်ႈဢၼ်သႂ်ႇသိူဝ်ႈဢၼ်ၶဝ်ၵႂႃႇႁူင်းႁဵၼ်း။ လုၵ်ႈဢွၼ်ႇႁဝ်းၼႆႉ ပဵၼ်ၵူၼ်းလီႁၵ်ႉၼႃႇ ယဝ်ႉၵေႃႈပဵၼ်ၵူၼ်းၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ၵႄႇၼႃႇ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလီ ယဝ်ႉၵေႃႈပဵၼ်ၵူၼ်းလၵ်းလႅမ် ယဝ်ႉၵေႃႈပဵၼ်ၵူၼ်းဢၼ်ၶတ်းၸႂ်ႁဵၼ်း ၵၢၼ်ႁဵၼ်းလီ ယူႇသဝ်းၵေႃႈလီ ဢၵျၢင်ႉၵေႃႈလီ လီၵူႈမဵဝ်းၼၼ်ႉၶႃႈ လီၵူႈမဵဝ်းၼႃႇ လီၵူႈမဵဝ်း။ မင်ႇၵလႃႇပႃႇ သြႃႇၶူးမိူင်းလီ မင်ႇၵလႃႇပႃႇၶႃႈ မႂ်ႇသုင်ၶႃႈ။ 096 782 67 76 ၶႃႈ။ ပႅတ်ႈဝႆးဝႆး ဢၢႆႈၸဝ်ႈၼႆႉ ပႅတ်ႈဝႆးဝႆး ယႃႇပေၸႂ်ႉၶႃႈ ဢဝ်ပႅတ်ႈႁႂ်ႈလႃႈ ႁႃမႂ်ႇၶႃႈၼႃႈ ႁႃမႂ်ႇ ႁႃမႂ်ႇၶႃႈ။ တူဝ်ၼပ်ႉ ဢၼ်ႁဝ်းၶႃႈၸႂ်ႉၼႂ်းမၢႆၽူင်းၼႆႉ ပေႃးပဵၼ် 6776 3773 2772 1213 18 ပၼ်ၼႆႉ ယႃႇပေၸႂ်ႉ ႁႃမႂ်ႇႁေ။ ပေႃးႁဵတ်းၵေႃႇသၢင်ႈၼႆႉ လူဝ်ႇမီးႁႅင်းၼႃႇ ၼႃႇ။ ၵူၼ်းႁဵတ်းၵေႃႇသၢင်ႈၼႆႉ လူဝ်ႇမီးႁႅင်း ႁႅင်းတိၼ် ႁႅင်းမိုဝ်း ႁႅင်းတူဝ် ၼႃႇ။ ပေႃးႁဵတ်းၵူၼ်းၵေႃႇသၢင်ႈၼႆႉ လူဝ်ႇဢဝ် 7447 4334 5335 6336 9339 ႁႂ်ႈပႃးသၢမ်တိၵ်းတိၵ်း ယႃႇပေပႅတ်ႈသၢမ်ၼႃႇ ႁႂ်ႈပႃးသၢမ်တိၵ်းတိၵ်း။ ပေႃးႁဵတ်းၵေႃႇသၢင်ႈ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇတွႆႇမႆႉၼႃႇ တၵ်း တၵ်း ႁႅင်းႁဝ်းၼႆႉ လႆႈၵိၼ်တီႈမိုဝ်းႁဝ်း တီႈႁႅင်းတူဝ်ႁႅင်းၶိင်းႁဝ်းၼႃႇ ၸႂ်ႉႁႅင်းတူဝ်ၵူႈဝၼ်းၵူႈဝၼ်းၼႃႇ ႁႂ်ႈၵူၼ်းႁဵတ်းၵေႃႇသၢင်ႈၼႆႉၼႃႇ ၼႃႇ လႃးလိူဝ်ႈ ၼွၵ်ႈ ၽေးလၢတ်ႈမေႇ ၼွၵ်ႈသၢႆး ႁဵတ်းၼႆၼေႃႈ ယုၵ်ႉၶိုၼ်ႈယုၵ်ႉလူင်း ဝႅၵ်ႇၶိုၼ်ႈဝႅၵ်ႇလူင်း ဢၼ်ၼၵ်းၼၼ်ႉလႄႈ ပဵၼ်ၽေးလၢတ်ႈမေႇ ပဵၼ်သၢႆး ပဵၼ်မၢၵ်ႇဢုတ်ႇ ပဵၼ်မႆႉၼႃႇ။ ၵူၼ်းႁဵတ်းၵၢၼ်ၵေႃႇသၢင်ႈၼႆႉ သတိၵေႃႈလႆႈသတိ တူဝ်ၵေႃႈလႆႈႁဵတ်းႁႅင်းၵူႈဝၼ်း။ တူဝ်ၼပ်ႉ ပုၼ်ႈတႃႇၸႂ်ႉပဵၼ်မၢႆၸၢၵ်ႈလၢတ်ႈၶဝ်ၵေႃႈ လူဝ်ႇပဵၼ်တူဝ်မီးႁႅင်း ႁႂ်ႈပႃးသၢမ်ၶႃႈ ၼႃႇ။ 743 634 539 639 6339 ႁဵတ်းၼႆ။ ယႃႇပေပႅတ်ႈသၢမ်ၼႃႇ ယႃႇပေလိုမ်း။ ပေႃးပႃးသၢမ်ၵေႃႈ မီးႁႅင်းဢႃႉ၊ ပေႃးဢမ်ႇပႃးသၢမ်ၵေႃႈ ဢမ်ႇမီးႁႅင်းၼႃႇ။ ပေႃးႁဵတ်းလၵ်းသမ်ႇမႃႇ ႁဵတ်းႁိူၼ်း ႁဵတ်းၵေႃႇသၢင်ႈၼႆႉ ဢဝ်သၢမ်ပႃးတိၵ်းတိၵ်းဢႃႉ။ မီးလၢႆတူဝ်ၵေႃႈယဝ်ႉ သၢမ်ၼၼ်ႉၼႃႇ။ 34 35 36 38 39 ၼႃႇ။ ဢဝ် ပေႃးပဵၼ်ၵူၼ်းႁဵတ်းႁိူၼ်းပၼ်ပိူၼ်ႈ ၵူၼ်းႁဵတ်းၵေႃႇသၢင်ႈ ၵူၼ်းထႆးပိူၼ်ႈဝႃႈၵေႃႇသၢင်ႈၼေႃႈ၊ ပေႃးတၢင်းတႆး မိူင်းတႆးႁွင်ႉဝႃႈ လၵ်းသမ်ႇမႃႇၼေႃႈ လၵ်းသမ်ႇမႃႇ။ 094 705 2553 ႁႃမႂ်ႇၶႃႈ။ 066 167 7662 ႁႃမႂ်ႇၶႃႈ။ ၶႅမ်ႉဢဝ်ၶႃႈဝႃႈ လႆႈဝႃႈ။ ၶၢဝ်းယၢမ်းတဵမ်ဢဝ်ၶႃႈ။ မိူဝ်ႈၼႆႉၵေႃႈၼၼ်ႉၵွၼ်ႇ မႃးၽူပ်ႉၶူပ်းၵၼ်ထႅင်ႈၶႃႈၼႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်း။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈၼႃႈ။